မႂ်ႇသုင်ပီႈၼွင်ႉႁဝ်း မႂ်ႇသုင်ၼႂ်းယၢမ်းၵၢင်ၼႂ် တလၢႆဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးသႂ်ႇၼႂ်းဝၼ်းထီႉ 13 လိူၼ်ထူၼ်ႈ 4 2025 ၶၢဝ်းယၢမ်း 6 မူင်းပၢႆ 22 မိၼိတ်ႉၼႆႉၶႃႈၼေႃႈ၊ 6 မူင်းပၢႆ 22 ၼႃးထီးၼႆႉၶႃႈၼေႃႈ။ ႁဝ်းၶႃႈပီႈၼွင်ႉမႃး တွင်ႈတၵ်ႉၵၼ် ၵဵဝ်ႇၵပ်းလွင်ႈ တေမႃးတွင်ႈတၵ်ႉပီႈၼွင်ႉၶဝ် ဝၼ်းမိူဝ်ႈၼႆႉၵေႃႈ မိူဝ်ႈဝႃးဝၼ်းသိုၼ်းၶႃႈၼေႃႈ ၵႄႈၵၢင် သိုၵ်းတႆးႁဝ်း SSA လႄႈတင်း ၸုမ်းၶူဝ်းလၢႆးၶဝ် လႆႈမီးလွင်ႈ ပၢင်တိုၵ်းတေႃႇၵၼ်ၼႆၶႃႈၼေႃႈ။ ဝၼ်းသိုၼ်းၵေႃႈ လႆႈဝႃႈတင်းဝၼ်းၶႃႈၼေႃႈ သွင်သၢမ်ဢွင်ႈတီႈ။ မိူဝ်ႈဝႃးၼႆႉၵေႃႈ လႆႈမီးလွင်ႈမၢၵ်ႇတႅၵ်ႇ လၢႆလၢႆဢွင်ႈတီႈ ၼႂ်းပိုၼ်ႉတီႈၶွင်တပ်ႉသိုၵ်းတႆး SSA ႁဝ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈႁၢင်ႈမၢၵ်ႇၵၢင်ႇမၢၵ်ႇတႅၵ်ႇၼႆႉၼႆ ယိုၼ်ယၼ်လႆႈဝႃႈ ပဵၼ်ၸုမ်းၶူဝ်းလၢႆးၵမ်းသိုဝ်ႈယဝ်ႉၶႃႈၼေႃႈ။ ယိုၼ်ယၼ်လႆႈပဵၼ်ၸုမ်းၶူဝ်းလၢႆးၵမ်းသိုဝ်ႈယဝ်ႉ။ ၵွပ်ႈသင်လႄႈ ယိုၼ်ယၼ်လႆႈဝႃႈၸိူင်ႉၼၼ်ၼႃႇၸိုင် ၵွပ်ႈပိူဝ်ႈဝႃႈ တၢင်းတပ်ႉသိုၵ်းတႆး SSA ၶႃႈၼႆႉၵေႃႈ လႆႈၵူတ်ႇထတ်းထတ်းထွင် ၵူၼ်းၸိူဝ်းၵဵဝ်ႇၶွင်ႈတင်းၸုမ်းၶူဝ်းလၢႆးၼႆႉၵေႃႈ ၸိူဝ်းမီးတၢင်းၽိတ်းၼႆႉၵေႃႈ ယွမ်းႁပ်ႉဝႃႈ ၶဝ်လႆႈႁဵတ်းတႄႉ လွင်ႈႁၢင်ႈမၢၵ်ႇၵၢင်ႇမၢၵ်ႇၼႆႉၵေႃႈ ၶဝ်လႆႈႁဵတ်းတႄႉ လႆႈႁၢင်ႈတႄႉၼႆၶႃႈၼေႃႈ၊ ႁၢင်ႈတီႈလႂ်လၢႆၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းႁၢင်ႈမၢၵ်ႇၶဝ်ၼၼ်ႉၼႆႉ မၼ်းမီးလၢႆၵေႃႉ မၼ်းၸၢင်ႈမီးၵေႃႉလဵဝ်။ ၶဝ်ပၼ်ပုၼ်ႈၽွၼ်းၵၼ် ၼႃႈတီႈမၢႆ 6 ပဵၼ်ၽႂ် ၼႃႈတီႈမၢႆ 7 ပဵၼ်ၽႂ် ၼႃႈတီႈၼၢင်းၵႄႈၵႂၢင်ႈတေႃးပဵၼ်ၽႂ်ၼႆ ၶဝ်ပၼ်ပုၼ်ႈၽွၼ်းၵၼ်ၸိူင်ႉၼၼ်ၼႆၶႃႈၼႃႇ။ ဢၼ်ၼႆႉၼႆႉၵေႃႈ ပေႃးလၢတ်ႈၵႂႃႇၼႆ ၵူၼ်းမိူင်းၵမ်ႈၽွင်ႈဝႃႈ ပေႃးတၼ်းမေႃလၢတ်ႈမႃးၼႆ ပေႃးတၼ်းမေႃႁၼ် သၢၵ်ႈသေႇလၵ်းထၢၼ်မႃးၼႆႉ မႃးဢီးသႂ်ႇၶူဝ်းလၢႆးၸုမ်းလဵဝ်ၼႆႉၼေႃႈ။ ၶူဝ်းလၢႆးၼႆႉ မၼ်းတိုၼ်းႁဵတ်းၼႆမႃးတႃႇသေႇၼႃႇ။ ၵူၼ်းၸိူဝ်းဢၼ်ဢမ်ႇယုမ်ႇၼၼ်ႉၼႆႉ ပဵၼ်ၵူၼ်းၸိူဝ်းဢၼ်ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ႁူႉၵၢၼ်သိုၵ်းသင်ၵူၺ်းၼေႃႈ။ ၸိူဝ်းပိူၼ်ႈႁူႉ ၸိူဝ်းပိူၼ်ႈပွင်ႇၸႂ် ပိူၼ်ႈတိုၼ်းႁူႉဝႃႈပဵၼ်ၶူဝ်းလၢႆးၵမ်းလဵဝ်ယဝ်ႉၼႆၶႃႈၼႃႇ။ ယဝ်ႉၵေႃႈ ပေႃးဝႃႈဢမ်ႇယုမ်ႇၼႆ ထၢမ်တူၺ်းၸွမ်းၵူၼ်းသိုၵ်း ၵေႃႉသိုၵ်းၵေႃႉႁၢၼ်ၼႂ်းပိုၼ်ႉတီႈ ပီႈၼွင်ႉသူၸိူဝ်ႉၶိူဝ်းသူ တေမီးယူႇ ၼႂ်းၶူဝ်းလၢႆးၵေႃႈယဝ်ႉ ၼႂ်းၶူဝ်းၶဵဝ်ၵေႃႈယဝ်ႉ ထၢမ်တူၺ်း လႆႈသင်ၼႆ ၸွင်ႇၸႂ်ႈၽီမိုဝ်းၶူဝ်းလၢႆးတႄႉႁႃႉၼႆ သူထၢမ်တူၺ်းၶႃႈၼႃႇ။ မၼ်းတိုၼ်းပဵၼ်ၽီမိုဝ်းၶူဝ်းလၢႆးၵူၺ်းၶႃႈၼႃႇ။ ယဝ်ႉၵေႃႈ လွင်ႈႁၢင်ႈမၢၵ်ႇၵၢင်ႇမၢၵ်ႇၼႆႉၼႆႉ မိူၼ်ၼင်ႇမိူဝ်ႈဝႃးၼႆႉၵေႃႈ ၸုမ်းၶူဝ်းလၢႆးၶဝ် ႁၢင်ႈၵၢင်ႇမၢၵ်ႇသွင်လုၵ်ႈ ၼႂ်းၵႄႈၵၢင်တူင်ႇလဝ်ႈလႄႈပၢင်ပွႆး ၼႂ်းၵႄႈၵၢင်တူင်ႇလဝ်ႈပၢင်ပွႆးၼႆႉ သူၸမ်တေဝႃႈ ႁဵတ်းႁိုဝ်လႄႈ မီးၶူဝ်းၶဵဝ် မီးၶူဝ်းလၢႆးလႄႈ ၸိူင်ႉႁိုဝ်လႃႇ တေဝႃႈၸိူင်ႉၼႆထႅင်ႈ။ သူယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈ 5-6 လိူၼ်ပူၼ်ႉမႃးၼႆႉၼေႃႈ ၸုမ်းၶူဝ်းလၢႆးၶဝ် ဢဝ်ႁႅင်းသိုၵ်းသေ ၶဝ်ႈၵႂႃႇလေႃႇတိုၵ်း တပ်ႉသိုၵ်း SSA ၶႃႈ တီႈတၢင်းပၢင်သၵ်းပၢင်ပွႆး ၺွပ်းလႆႈၵႂႃႇပႅတ်ႇၵေႃႉလႄႈ ယိုဝ်းတၢႆပႃးလုင်းၵၢၼ်ႉၶမ်း ၽဝ်ပႃးႁိူၼ်းလုင်းၵၢၼ်ႉၶမ်း တီႈပၢင်သၵ်းပၢင်ပွႆး။ ဢၼ်ၼႆႉၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ တေႁူႉၸႅင်ႈလႅင်းၵၼ်လီယူႇ လွင်ႈၸိူဝ်းၼႆႉ။ ၵွပ်ႈၼၼ် တွၼ်ႈတႃႇၸုမ်းၶူဝ်းလၢႆး တေပဝ်ႇသွတ်ႇမၢၵ်ႇႁၢင်ႈၵၢင်ႇမၢၵ်ႇ ၸွမ်းတႃႈၸွမ်းတၢင်းၼၼ်ႉၼႆႉ မၼ်းဢမ်ႇလၢၵ်ႇလၢႆးသင် တွၼ်ႈတႃႇၶူဝ်းလၢႆးၶႃႈၼေႃႈ။ တွၼ်ႈတႃႇၵူၼ်းတႆး ဢၼ်ငိူဝ်ႈငိူဝ်ႈ ဢၼ်တေဢမ်ႇပွင်ႇၸႂ်ၵူၺ်း တေဝႃႈဢမ်ႇၸႂ်ႈယဝ်ႉ ၶူဝ်းလၢႆးဢမ်ႇမီးယဝ်ႉ တေဝႃႈၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ မိူဝ်ႈဝႃးၼႆႉၼႆႉၵေႃႈ ပီႈၼွင်ႉၶႃႈ ႁၼ်ၵၼ်ယူႇ ၼႂ်းၵႄႈၵၢင်တူင်ႇလဝ်ႈလႄႈပၢင်ပွႆး ၼႆႉၵေႃႈ မၢၵ်ႇတႅၵ်ႇသွင်လုၵ်ႈ ၵမ်ႇလီလူ ဢမ်ႇတိူဝ်ႉၺႃးၽႂ် ဢမ်ႇတိူဝ်ႉၺႃးပေႃႈမႄႈၵူၼ်းမိူင်းၼေႃႈ။ ယဝ်ႉၵေႃႈ တီႈလွႆလမ် တီႈဝၢၼ်ႈလွႆလမ် ဢိူင်ႇၽႃၶဝ် ၼႆႉၵေႃႈ ၸုမ်းၶူဝ်းလၢႆးၶဝ် ႁၢင်ႈၵၢင်ႇမၢၵ်ႇဝႆႉ ၼႂ်းသဵၼ်ႈတၢင်းသၢႆတၢင်းၵူၼ်းမိူင်းၵႂႃႇမႃးၼၼ်ႉ သမ်ႉၺႃးဝူဝ်းၵူၼ်းမိူင်း ယဵပ်ႇၺႃး တိၼ်ၼၼ်ႉ သူၵေႃႈႁၼ်ၶႃႈၼႃႇ ၶဝ်တၢင်ႇလူင်းၼႆပၼ်ၶႃႈၼႃႇ တိၼ်သမ်ႉပေႃးပုတ်း သမ်ႉပေႃးလႅဝ်သဵင်ႈ ဝူဝ်းၵေႃႈတၢႆထၢင်တီႈ။ ဢၼ်ၼၼ်ႉ တေဝႃႈၶူဝ်းလၢႆးထႅင်ႈၼႃႇၼႆႉ သုတ်းတီႈဝႃႈ ပၢင်တိုၵ်းမၼ်းပဵၼ်တင်းၸုမ်းၶူဝ်းလၢႆးဢႃႇ မိူဝ်ႈဝၼ်းသိုၼ်းမၼ်းဢွၼ် တင်ႈတႄႇဝၼ်းထီႉ 23 မႃးၼႆႉ တင်ႈတႄႇဝၼ်းထီႉ 23 ၵဵဝ်ႇၵပ်းလွင်ႈသိုၵ်းလွႆလႄႈတင်းသိုၵ်းတႆး SSA ၶႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃးၼႆႉၵေႃႈ ၸုမ်းၶူဝ်းလၢႆးၵေႃႈ ၽႅၼ်ၵၢၼ်ၶဝ် ႁၢင်ႈမၢၵ်ႇၵၢင်ႇမၢၵ်ႇ သွတ်ႇမၢၵ်ႇ တင်းဝၼ်းတင်းဝၼ်း တင်းၶိုၼ်းတင်းၶိုၼ်းၶႃႈၼႃႇ။ တင်ႈတႄႇဝၼ်းထီႉ 23 မႃးၶႃႈၼႃႇ ပီႈၼွင်ႉၶႃႈ ၶႂ်ႈႁူႉၵေႃႈ တင်ႈတႄႇဝၼ်းထီႉ 23 မႃးၼႆႉ မိူဝ်ႈၼႆႉ ၼႂ်းဝၼ်းထီႉ 13 ယဝ်ႉၶႃႈၼႃႇ။ ၸုမ်းၶူဝ်းလၢႆးၶဝ် ႁဵတ်းႁၢင်ႈၵဝ်းယုင်ႈယၢင်ႈ ၼႂ်းၼႃႈတီႈ တပ်ႉသိုၵ်းတႆး SSA ၶႃႈၼၼ်ႉၼႆႉ တင်ႈတႄႇဝၼ်းထီႉ 23 မႃးယဝ်ႉၶႃႈၼေႃႈ။ ၵွပ်ႈၼၼ်ၸိုင် ပီႈၼွင်ႉတႆး ၸိူဝ်းဢၼ်ယူႇတီႈဝၢၼ်ႈမိူင်းပိူၼ်ႈၼၼ်ႉၼႆႉ ဢၼ်ၵေႃႈၶႃႈ ဢမ်ႇၶႂ်ႈၼပ်ႉၶႂ်ႈသၢင်ႈၵိၼ်သူၼၼ်ႉ ၵွပ်ႈပိူဝ်ႈသူၵူၼ်းပဵၼ်ၵူၼ်းတီႈ ဢမ်ႇမေႃထတ်းထွင်လွင်ႈပိူင်ပဵၼ်တႄႉမၼ်း ဢမ်ႇႁူႉဝႃႈ ဢၼ်တႄႉဢၼ်ပွမ် ၵွပ်ႈပိူဝ်ႈဝႃႈ ၵဝ်ၶႃႈဢမ်ႇၼပ်ႉယမ်သူၼႆႉ တီႈသူပဵၼ်ၵူၼ်းၼႆႉ ၵဝ်ၶႃႈၼပ်ႉယမ်ယူႇ။ ၵူၺ်းၵႃႈ ၵဝ်ၶႃႈဢမ်ႇၼပ်ႉယမ်သူၼၼ်ႉၼႆႉ တီႈဝႃႈတၢင်းဝူၼ်ႉသူမၼ်းမိူၼ်ၵူၼ်းၼႆႉ ၵဝ်ၶႃႈဢမ်ႇၼပ်ႉယမ်သူ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၵမ်ႈၽွင်ႈၵၼ်ၼၼ်ႉၵူၺ်းၶႃႈၼႃႇ။ ဢေႃႈ ယဝ်ႉၵေႃႈ လွင်ႈၵႄႈၵၢင်တႆးတေႃႇတႆးၼႆႉၼႆႉ လွင်ႈၶၢဝ်ႇၼႆႉ ၵဝ်ၶႃႈဢမ်ႇၶႂ်ႈတၢင်ႇသေဢိတ်း။ ၵွပ်ႈသင်ၼႆ ၵဝ်ၶႃႈလီဢၢႆပိူၼ်ႈ လီဢၢႆပိူၼ်ႈၸိူင်ႉႁိုဝ်လႃႇ။ ပေႃးဝႃႈႁဝ်းၵႂႃႇတူၺ်းၶၢဝ်ႇ AA ၶဝ် ၶၢဝ်ႇ KIA ၶဝ် ၶၢဝ်ႇယၢင်းလႅင်ယၢင်းၽိူၵ်ႇၶဝ် ပိူၼ်ႈတိုၵ်းသိမ်းဢဝ်ၼႃႈတီႈ ၼႂ်းၵမ်မိုဝ်းမၢၼ်ႈ ၼႂ်းဢူင်မိုဝ်းမၢၼ်ႈ ၼႂ်းဢႃႇၼႃႇမၢၼ်ႈ ပိူၼ်ႈပူတ်းပွႆႇၼႃႈတီႈပိူၼ်ႈ ၼႂ်းမိုဝ်းမၢၼ်ႈ ၼႂ်းဢႃႇၼႃႇမၢၼ်ႈ။ တႄႇတႆးႁဝ်းၼႆႉ တေတၢင်ႇၶၢဝ်ႇပၼ်ၼႆၸိုင် ၶူဝ်းလၢႆးၵေႃႈ ဢမ်ႇၸႂ်ႈၵႂႃႇတၢင်းလႂ်၊ ၵုမ်ႇမႃးၵဝ်းမႃးပၼ်ႇပေႇ ပၼ်ႇပေႇၸွမ်းၼႃႈတီႈၵဝ်ႇမိူင်းၵိုင် ၼႃႈတီႈၵဝ်ႇမိူင်းၵိုင် ႁႃပေႃႈႁႃမႄႈၶဝ်တီႈၵူၺ်း။ ၼႃႈတီႈဢၼ်တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်မၢၼ်ႈၶဝ်မႃးသိမ်းၵုမ်းထိင်းဝႆႉ တၢင်းမိူင်းတႆးပွတ်းၸၢၼ်း သီႇသႅင်ႇ ပၢင်လွင်း ႁူဝ်ပူင်းၵေႃႈ ၶဝ်ၵေႃႈဢမ်ႇၵႂႃႇႁႃႁဵတ်းသင် ၼေႃႈ။ ပေႃးလႆႈတၢင်ႇလွင်ႈၶဝ်တႆးႁဝ်း တိုၵ်းၵၼ်ၼႆႉ တိုၵ်းသိုၵ်းၼႆႉ ဢမ်ႇလႆႈတိုၵ်းပိူၼ်ႈသေပွၵ်ႈ ႁဝ်းၼင်ႇၵၼ်တိုၵ်းၵၼ်တႃႇသေႇၼႆႉ တွၼ်ႈတႃႇတေတၢင်ႇၶဝ်ႈၼႄၼိူဝ်ၵၢင်ႁၢဝ်ၼႆႉၼႆႉ ၵဝ်ၶႃႈယိၼ်းလီဢၢႆပိူၼ်ႈတႄႉတႄႉ ယိၼ်းလီဢၢႆပိူၼ်ႈၼႃႇ ၵဵဝ်ႇၵပ်းလွင်ႈတႆးႁဝ်းၼႆႉ ၼႃႇ။ ปากมึงปาก อย่างนี้เลยครับ ปากของผมครับผม ถ้าไม่ชอบก็ไม่ต้องดู ถ้าไปอยู่ประเทศไทยแล้วอย่ามายุ่งกับรัฐศาลของบ้านเราเลย ၼႆၼႆၵေႃႈ ဢဵင်းဢၼ်ၼီပႆယူႇပရထဵတ်ႈထႆးလႅဝ်း ၼေႃႈ မိူဝ်ႈလႂ်မိူဝ်ႈတူဝ်ၵဝ်ႇ မေႃလိၵ်ႈထႆး ၵႅင်ႇလိၵ်ႈထႆး ယူႇမိူင်းထႆးယဝ်ႉ ယႃႇယုင်ႈၸွမ်းမိူင်းတႆးႁဝ်း။ ၼႆႉပဵၼ်မိူင်းတႆးႁဝ်း ဢမ်ႇၸႂ်ႈမိူင်းၶွင်မႂ်း ဢမ်ႇၸႂ်ႈမိူင်းၶွင်ပေႃႈမႄႈမႂ်း ၼႃႇ။ မႂ်းပႆၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ မႂ်းဢမ်ႇႁူႉၸွမ်းလွင်ႈပိူင်ပဵၼ်တႄႉၼႃႇ ပိူၼ်ႈတေယႃႇမႃးလၢတ်ႈၸွမ်း။ ဝၼ်းၼိုင်ႈမႃး ပေႃးဝႃႈၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းတိုၵ်ႉဢိုၵ်ႉဢလႃးၼႃႇ ၵႄႈၶႆၵၼ်လႆႈလႃးလႃးၼႆၸိုင် ၵူၼ်းၸိူဝ်းဢၼ်ႁူႉၶီႈတူတ်ႈသင်ၸိူဝ်ႉသင်သူၼႆႉ တိုၼ်းတေၸၢင်ႈၺႃးထုၵ်ႇႁႅမ်တၢႆ တေလၢတ်ႈၼႄပၼ်ႁႄၼႃႇ။ လွင်ႈတႄႉၼႆႉ ဢမ်ႇတႄႉၼႆႉ သူဢမ်ႇမေႃထတ်းထွင်ၼၼ်ႉ ၵမ်းလိုၼ်းမႃး သဵၼ်ႈတၢင်းၶွင်သူ တေၸၢင်ႈထူပ်းၺႃးတၢင်းတၢႆၵူၺ်း ၼႃႇ။ ၼႆႉ ၸူးလီဝႃႈ ၵူၼ်းတီႈထုၵ်ႇၺႃးႁၢင်ႈမၢၵ်ႇၵႃႈမၢၵ်ႇၸိူဝ်းၼႆႉ ပိူၼ်ႈတၢႆ ပိူၼ်ႈမၢတ်ႇၸဵပ်းၵၼ် ပိူၼ်ႈလႆႈတုၵ်ႉၶၵၼ်။ သူသမ်ႉဝႃႈ ဢၼ်ပွမ် ဢၼ်ပွမ်ၼႆၸိုင် မႃးၼႂ်းပိုၼ်ႉတီႈၸွမ်းၵၼ်ၼႆႉ ပေႃးၶႂ်ႈႁူႉဢၼ်ပွမ်ၼႆႉတႄႉ လူင်းပိုၼ်ႉတီႈၸွမ်းၵၼ်ၼႆႉၵေႃႈ သူၵေႃႈဢမ်ႇႁတ်းမႃး ႁင်းၽွင်မၼ်း ၼေႃႈ။ ၼႆႉ ၶဝ်ၶႂ်ႈလၢတ်ႈပၼ် ပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ယူႇၼႂ်းဝၢၼ်ႈမိူင်းၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ ပိူၼ်ႈပွင်ႇၸႂ်ၵၼ်တင်းၼမ်တင်းလၢႆယဝ်ႉဝႃႈ လၢႆးႁဵတ်းလၢႆးသၢင်ႈၶွင်ၶူဝ်းလၢႆးၼၼ်ႉ ၵဵၼ်လၢႆးမိူၵ်ႈမႂ်ႈလႄႈ လၢႆးၸူၼ် လႄႈ လၢႆးၸၼ်ႁႅင်းၽႆးပၼ်ၽူႈၶဵၼ်ၵူၺ်း ဢမ်ႇၸႂ်ႈႁဵတ်းၵၢၼ်ပၼ်တွၼ်ႈတႃႇတႆးၼႆ ပိူၼ်ႈႁူႉၵၼ်တင်းဝၢၼ်ႈတင်းမိူင်းယဝ်ႉ။ မီးၵူၼ်းၸိူဝ်းဢၼ်ဢမ်ႇလႆႈလဵပ်ႈႁဵၼ်းသင် ဢမ်ႇမီးပိင်ႇၺႃႇတၢင်းႁူႉတၢင်းမေႃသင်ၵႃႈၼၼ်ႉၵူၺ်း တီႈဢမ်ႇႁဵတ်းသင်လႆႈ ဢမ်ႇမေႃၸွႆႈထႅမ်ပၼ်ၵူၼ်းမိူင်း ႁႂ်ႈပေႃးႁူပွင်ႇတႃလႅင်းလႆႈၼၼ်ႉ မီးၵူၼ်းငိူဝ်ႈၵူၼ်းငဝ်ႈၵူၺ်း ၼႃႇ။ ၶဝ်ၵေႃႈလၢတ်ႈတႃႇသေႇဝႃႈ ၼႃႈတီႈၸိူဝ်းၼႆႉၼႆႉၼႆႉ ဝႃႈတင်းသိုဝ်ႈမၼ်းၼႆႉ မီးၼႂ်းၼႃႈတီႈ SSA ၵေႃႈပဵၼ်ၼႃႈတီႈသိုၵ်းတႆးၵူၺ်း ၵႃႈယဝ်ႉလႄႈ ပဵၼ်မႃးၵဝ်းၵၼ်ယဝ်ႉ။ တင်းတပ်ႉသိုၵ်းၸိုင်ႈတႆး SSA ၼႆႉၵေႃႈ ဢမ်ႇလႆႈထူဝ်းသိုၵ်းၵႂႃႇၸူး ၵႂႃႇယႃႉၵႂႃႇၵဝ်းၼႂ်းၼႃႈတီႈၶူဝ်းလၢႆးသင်ယဝ်ႉ။ မိူၼ်ၼင်ႇၽႅဝ်တၢင်းလၢႆးၵမ်ၵေႃႈ ယူႇဝႆႉတီႈတၢင်းႁွင်ႇလၢႆးၵမ် တမ်ႈလူင်းၼႂ်းဝၢၼ်ႈလၢႆးၵမ်ထႅင်ႈၵွၼ်ႇ။ ႁူႉတၢင်းႁူႉဝႃႈ ၶူဝ်းလၢႆးမီးၼႂ်းဝၢၼ်ႈလၢႆးၵမ် ႁူႉတၢင်းႁူႉဝႃႈ ၶူဝ်းလၢႆးၵဵပ်းၶွၼ်ႇယူႇတီႈဝၢၼ်ႈလၢႆးၵမ်ၼႆႉ တၢင်းႁူဝ်ၶူဝ်တၢင်းဢွၵ်ႇဝၢၼ်ႈလၢႆးၵမ်ၼႆႉ ဢၼ်ၼႆႉ တၢင်းတပ်ႉသိုၵ်းၸိုင်ႈတႆး SSA ၵေႃႈ တမ်ႈလူင်းၵႂႃႇၵဝ်းသင်။ ပေႃးမၢင်ၶႂ်ႈၵဝ်းဢၼ်ၼၼ်ႉတႄႉ ယူႇၼိူဝ်လွႆတီႈတပ်ႉ ဢဝ်ၵွင်ႈသၼၢႆႇပႃႇ ယိုဝ်းလူင်းၵေႃႈလႆႈၵွၼ်ႇၼႃႇ။ ၵူၼ်းၶူဝ်းလၢႆးၵဵပ်းၶွၼ်ႇ တီႈတၢင်းဝၢၼ်ႈလၢႆးၵမ်ၼၼ်ႉ တၢႆထၢင်ႇတီႈၵေႃႈလႆႈ ယိုဝ်းၵမ်းၵူမ်ႈၵေႃႈလႆႈၵွၼ်ႇၼႃႇ။ ဢၼ်ၼႆႉၼႆႉ တွၼ်ႈၼင်ႇတပ်ႉသိုၵ်းၸိုင်ႈတႆး SSA တမ်ႈႁဵတ်းဢီႈသင်တီႈၶဝ် ၼႃႇ။ ၼင်ႇတၢင်းၼမ်ႉမေႃႈၸိူဝ်းၼႆႉ ႁိူၼ်းၶူဝ်းလၢႆးၼႂ်းၼမ်ႉၸၢင်ၵေႃႈ ႁိူၼ်းၶဝ်မီးၵႃႈလႂ်ၵႃႈလႂ်ၵေႃႈ ႁူႉမူတ်းၼႃႇ။ ႁိူၼ်းၵူၼ်းလူင်ၶဝ်မီးၵႃႈလႂ် ဢမ်ႇၸႂ်ႈဝႃႈဢမ်ႇႁူႉၶႃႈၼႃႇ။ ဢၼ်ၼႆႉ ဢမ်ႇတွၼ်ႉယၢမ်ႈယိၼ်းဝႃႈ SSA တပ်ႉသိုၵ်းၸိုင်ႈတႆး ၵႂႃႇႁၢင်ႈမၢၵ်ႇၵၢင်ႇမၢၵ်ႇ ပေႃးသွတ်ႇမၢၵ်ႇသႂ်ႇ ၼႂ်းၼႃႈတီႈၶူဝ်းလၢႆးၼႆႉ ဢမ်ႇမီးသေပွၵ်ႈ။ ဢၼ်သူလၢတ်ႈဝႃႈ ပိူၼ်ႈတၢင်ႇမူႇတၢင်ႇၸုမ်းမႃးသၢင်ႈလွင်ႈတႅၵ်ႇယႅၵ်ႈဢိူဝ်ႈၼႆ ပိူၼ်ႈတၢင်ႇမူႇတၢင်ႇၸုမ်းသၢင်ႈလွင်ႈတႅၵ်ႇယႅၵ်ႈ ႁဵတ်းသင်မၢၵ်ႇသမ်ႉတႅၵ်ႇၼႂ်းၼႃႈတီႈ SSA ၶႃႈတႃႇသေႇၶႃႈလႃႇ။ ႁဵတ်းသင်ဢမ်ႇၵႂႃႇတႅၵ်ႇၼႂ်းၼႃႈတီႈသူၽွင်ႈလႃႇ ပေႃးၼၼ်။ လွင်ႈမူၵ်းယိုဝ်းၶျွင်းယိုဝ်းၵေႃႈ ႁဵတ်းသင်ပိူၼ်ႈၵႂႃႇယိုဝ်းၼႂ်းၼႃႈတီႈသူၽွင်ႈလႃႇ ပေႃးၼၼ်။ ၵမ်းလဵဝ်ၵေႃႈ ပဵၼ်ပိူၼ်ႈမႃးယိုဝ်းၼႂ်းၼႃႈတီႈ SSA ၽၢႆႇလဵဝ်ၼၼ်ႉၼႆႉ မၼ်းၸႂ်ႈပိူၼ်ႈလၵ်ႉ မၼ်းၸႂ်ႈပိူၼ်ႈႁဵတ်း မၼ်းၸႂ်ႈၸုမ်းထီႉသွင် ၸုမ်းထီႉသၢမ် ပိူၼ်ႈမႃးၽႅၼ်ၵၢၼ်ႁႂ်ႈၽိတ်းၵၼ် မၼ်းၸႂ်ႈ။ မၼ်းတိုၼ်းပဵၼ်ၽႅၼ်လွၵ်းလၢႆးၶွင် လၢႆးႁဵတ်းလၢႆးသၢင်ႈၶွင်ၸုမ်းၸဝ်ႈယွတ်ႈသိုၵ်းၶဝ်ၼၼ်ႉၼႃႇဝႃႈ ၼႃႇ။ ပေႃးဝႃႈတၢင်းတပ်ႉသိုၵ်းတႆး SSA ႁဝ်းၵေႃႈဢမ်ႇႁဵတ်းသင် ၶူဝ်းလၢႆးၵေႃႈဢမ်ႇႁဵတ်းသင်ၼႆ ပဵၼ်ၽီမိုဝ်းပိူၼ်ႈၵူၺ်းၼႆၸိုင် ပိူၼ်ႈတေဢမ်ႇမႃးတႅၵ်ႇၼႂ်းၼႃႈတီႈၽၢႆႇလဵဝ်လူး၊ တေတႅၵ်ႇၼႂ်းၼႃႈတီႈသွင်ၽၢႆႇဢိူဝ်ႈ။ မိူၼ်ၼင်ႇၵျွၵ်ႉၵူႈဢၢင်ႇတေႃး မိူၼ်ၼင်ႇၵုၼ်ပွၼ်သၼဵၼ်း သဵၼ်ႈတၢင်းၵႃးလူင် တၢင်းတူၵ်းသဵၼ်ႈတၢင်းၵႃးလူင် တေႃႇပေႃးႁွတ်ႈထိုင်လွႆလႅမ် ၸိူဝ်းၼႆႉၼႆႉ တပ်ႉသိုၵ်းၸိုင်ႈတႆး SSA ၶႃႈၵေႃႈ ဢမ်ႇတွၼ်ႉၵႂႃႇၶၢမ်ႈၽႅဝ်ႁွတ်ႈထိုင်ၵႂႃႇတၢင်းၼမ်ႉၸၢင်သေပွၵ်ႈ၊ ဢမ်ႇတွၼ်ႉၵႂႃႇႁၢင်ႈမၢၵ်ႇၵၢင်ႇမၢၵ်ႇသႂ်ႇၼႃႈတီႈၶူဝ်းလၢႆးသေပွၵ်ႈ။ မၢၵ်ႇတႅၵ်ႇၼႂ်းၼႃႈတီႈၶူဝ်းလၢႆးဢႃႈ ၸွင်ႇတွၼ်ႉမီး၊ မီးသေပွၵ်ႈၶႃႈ၊ မီးသေပွၵ်ႈၶႃႈ။ ၵူၺ်းၵႃႈဝႃႈ မၢၵ်ႇၼႆႉ ႁဵတ်းသင်လႄႈ မႃးတႅၵ်ႇၼႂ်းၼႃႈတီႈ SSA ၶႃႈယူႇတႃႇသေႇ။ ပေႃးၺွပ်းလႆႈသမ်ႉ ပဵၼ်ၺွပ်းလႆႈၵူၼ်းဢၼ်တီႈၵူၼ်းႁဵတ်းႁၢပ်ႇၵၢၼ်ၵဝ်ႇၼႂ်းၶူဝ်းလၢႆးယူႇတႃႇသေႇ။ သမ်ႉမႃးဢမ်ႇၸႂ်ႈၶူဝ်းလၢႆးၼၼ်ႉ မၼ်းပဵၼ်ဢီႈသင်၊ ပဵၼ်သတ်းၼႃႇ ပဵၼ်ၸူၼ်ၼႃႇၼေႃႈ၊ ပဵၼ်ၽူႈၵေႃႇၵၢၼ်ႁၢႆႉဢႃႈၼေႃႈ။ ပဵၼ်ၽူႈၵေႃႇၵၢၼ်ႁၢႆႉၶႃႈ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼေႃႈ၊ ၼပ်ႉဝၼ်းၵေႃႈ ယိင်ႈႁၢႆႉ ယိင်ႈပႅတ်ႈလၢႆ တီႈၸုမ်းၶူဝ်းလၢႆးၼႆႉ။ ပေႃးလၢတ်ႈသမ်ႉၽိတ်းၸႂ်၊ ပေႃးလၢတ်ႈသမ်ႉဢမ်ႇႁၢၼ်ႉၸႂ်၊ ၼႃႈတီႈၶဝ်တၢင်းဢွၵ်ႇၶူင်းၵေႃႈ ဢမ်ႇတူၺ်းထိုင် ဢမ်ႇလုမ်းလႃးသင်။ ပီႈၼွင်ႉမိူင်းပူးဢွၼ်ႇ ၸႄႈဝဵင်းမိူင်းပဵင်း ပိူၼ်ႈတုၵ်ႉၶတုၵ်ႉၼဵတ်ႈၵၼ် တင်းၼမ်တင်းလၢႆ။ ထုၵ်ႇၺႃးပျီႇတူႉၸိတ်ႉ ပိူၼ်ႈပေႉၵိၼ်ၵူၼ်းၶိူဝ်းတႆးႁဝ်း တၢင်းဢွၵ်ႇၶူင်း၊ ဢမ်ႇတွၼ်ႉဢွၵ်ႇၶဝ်ႈတၢင်ႇၶဝ်ႈဝၢၼ်ႈၵူၼ်းမိူင်းသေပွၵ်ႈ ၼႃႇ။ ယဝ်ႉၵေႃႈ ထုၵ်ႇၺႃးၵၢၼ်ႉၸၼ်လူလၢႆ ႁႅမ်တၢႆၸိူဝ်းၼႆႉ ဢမ်ႇတွၼ်ႉတၢင်ႇၶဝ်ႈဝၢၼ်ႈၵူၼ်းမိူင်းလႆႈ ႁပ်ႉႁူႉသေပွၵ်ႈ။ ၼႃႈတီႈၶူဝ်းလၢႆးတႄႉ လီၼႃႇၼေႃႈ၊ လီၼႃႇတႄႉတႄႉ။ မိူၼ်ၼင်ႇတီႈဝၢၼ်ႈ မိူၼ်ၼင်ႇမိူင်းပူးဢွၼ်ႇၼႆႉၼႆႉ မိူဝ်ႈပူၼ်ႉမႃး 3-4 ဝၼ်းၼႆႉၼႆႉၸိုင် ဢၼ်တီႈၼႃႈတီႈမၢႆ 11 ၸဝ်ႈပႃႈတႂ်ႈၵၢၼ်ၵုမ်းၵမ် ၸဝ်ႈၸၢမ်ႇၾႃႉ ၸုမ်းၶူဝ်းလၢႆး တၢင်းမိူင်းပူႇဢွၼ်ႇၼႆႉ မီးၼၢင်းယိင်းၵေႃႉၼိုင်ႈၵေႃႈ မိတ်ႈၼဵင်ႈသေ ဢႃႇယု 40 ပၢႆ ထုၵ်ႇၺႃးၵၢၼ်ႉၸၼ်လူလၢႆသေ ႁႅမ်တၢႆ ဢၼ်တီႈႁိမ်းတပ်ႉပၢင်သဝ်း ၸုမ်းၶူဝ်းလၢႆးၼၼ်ႉ ႁဵတ်းသင်လႄႈ သုမ်ႇတၢင်ႇၶၢဝ်ႇပၼ်ၵူၼ်းမိူင်း ႁႂ်ႈလႆႈႁပ်ႉႁူႉၸွမ်းၽွင်ႈ။ ယဝ်ႉ သဵၼ်ႈတၢင်းၵႃး ၵႂႃႇမႃး ၸွမ်းၼင်ႇမိူင်းပူႇဢွၼ်ႇ မိူင်းပဵင်းၸိူဝ်းၼႆႉ ပျီႇတူႉၸိတ်ႉၶဝ် တင်ႈၵဵတ်ႉတင်ႈတၢၼ်ႇ တင်းသိုၵ်းမၢၼ်ႈၼႆႉ ပေႉၵိၼ်ၵူၼ်းမိူင်း။ ၶူဝ်းလၢႆး တမ်ႇႁတ်းႁဵတ်းသင် ႁတ်းတၵ်ႉသဵင်သင် ၸိူဝ်းၼႆႉ ႁဵတ်းသင်ဢမ်ႇလၢတ်ႈၼႄ ပေႃႈမႄႈၵူၼ်းမိူင်း ဢၼ်ၼႆႉ။ ၼႆၶႃႈၼႃႇ ပေႃးဝႃႈၼၼ်ႉ ၼႃႈတီႈၶဝ်တႄႉ ဢၼ်ဢမ်ႇၶႅမ်ႉ ဢမ်ႇလီ ဢမ်ႇငၢမ်းတႄႉ ဢမ်ႇႁတ်းတင်ႈၼိူဝ်ၵၢင်ႁၢဝ် ၵူဝ်ပိူၼ်ႈသႄႉၵူၼ်းဝၢင်းၶဝ်။ ပေႃးတႃႇၼႃႈတီႈတၢင်းတပ်ႉသိုၵ်းၸိုင်ႈတႆး SSA ပေႃးထွင်ႇတႄႉ တၢင်ႇၵႃႈမီးၵႃႈ တၢင်ႇၵႃႈမီးၵႃႈဝႃႈ ၵႃႈမီးၵႃႈလၢတ်ႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈဝႃႈတိၵ်းတိၵ်း။ တင်းတင်းတီႈပဵၼ်ၽၢႆႇၶဝ်မႃး ႁၢင်ႈမၢၵ်ႇၵၢင်ႇမၢၵ်ႇ မႃးသွတ်ႇမၢၵ်ႇ သမ်ႉၶႂ်ႈဢီးတၢင်းၽိတ်းပၼ်ပိူၼ်ႈတႃႇသေႇ။ ဝၼ်းမိူဝ်ႈၼႆႉၼႆႉၼႆႉ မၼ်းမိူၼ်ၼင်ႇ လွၼ်ႉလႄႈတင်းၵူဝ်းလူင်ၽိတ်းၵၼ်ၼႃႇ။ ၸုမ်းၶူဝ်းလၢႆးတင်း SSA ၼႆႉ မၼ်းမိူၼ်ၼင်ႇ လွၼ်ႉလႄႈၵူဝ်းလူင်ၽိတ်းၵၼ်။ ၽိတ်းမႃး ႁဵတ်းမႃး လၢႆပွၵ်ႈလၢႆၵမ်းယဝ်ႉ ပွႆႇယဝ်ႉၵႂႃႇယဝ်ႉၵႂႃႇ လၢႆပွၵ်ႈလၢႆၵမ်းယဝ်ႉ။ သင်ဝႃႈ တင်းတပ်ႉသိုၵ်းၸိုင်ႈတႆး SSA ၶႃႈ ၶိုၼ်းပိုတ်ႇပၢင်တိုၵ်းၸူးၼႆၸိုင် ၸုမ်းၶူဝ်းလၢႆးၼႆႉ တေႁၢင်ႈႁၢႆႉလိူဝ်သေၼႆႉၶႃႈၼႃႇ။ တေႁၢင်ႈႁၢႆႉလိူဝ်သေၼႆႉၶႃႈၼႃႇ။ တၢင်းတူၵ်းၶူင်း တေယုမ်ႇလႆႈၶႃႈၼႃႇ။ တေလၢတ်ႈၼႄႁေ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ဢၼ်မႂ်ႇမႂ်ႇမၼ်းၼႆႉၵေႃႈ မီးမႃးၼင်ႇၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈဝႃးၼႆႉၶႃႈၼေႃႈ ၶဝ်လႆႈလၢတ်ႈၵႂႃႇယဝ်ႉၶႃႈၼႃႇ။ ၸုမ်းၶူဝ်းလၢႆးၶဝ် ပွႆႇၵူၼ်းသွတ်ႇမၢၵ်ႇၵၢင်ႇမၢၵ်ႇ ၵူၼ်းၵဝ်ႇၵဝ်ႇၶဝ်ၼၼ်ႉ ဢၼ်ပေႃႈမႄႈၵူၼ်းသိုၵ်းၵေႃႈလီ ၵႂႃႇႁပ်ႉၵၢၼ်ၼႂ်းၶူဝ်းလၢႆးၸိူဝ်းၼၼ်ႉ ၶဝ်ၸွႆႈၵၢၼ်ၶူဝ်းလၢႆးၸိူဝ်းၼႆႉယဝ်ႉၶႃႈ။ ၸင်ႇဝႃႈ တင်းၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈလၢတ်ႈဝႃႈ ပေႃးဝႃႈဢမ်ႇၶႂ်ႈယူႇၼႂ်းၼႃႈတီႈၵေႃႈ ၵႂႃႇယူႇၸွမ်းၼႃႈတီႈၶူဝ်းလၢႆးလႄႈ။ ပေႃးယူႇၼႂ်းၼႃႈတီႈႁဝ်းသေ ၽႅၼ်ၵၢၼ်ႁၢင်ႈမၢၵ်ႇၵၢင်ႇမၢၵ်ႇႁေ လၵ်ႉသူင်ႇၶၢဝ်ႇပၼ်ၶူဝ်းလၢႆးတိၵ်းတိၵ်းၼႆၸိုင် ႁဝ်းၶႃႈဢမ်ႇႁပ်ႉၶၢမ်ႇလႆႈ ၼႆႉပဵၼ်ၼႃႈတီႈၶွင်ႁဝ်း။ ပေႃးဝႃႈၶႂ်ႈၸွႆႈၵၢၼ်ၶူဝ်းလၢႆးၵေႃႈ ၵႂႃႇယူႇၼႂ်းၼႃႈတီႈၶူဝ်းလၢႆးၶႃႈလႄႈၼႆ။ ယွၼ်ႉပိူဝ်ႈမၼ်းမီးလွင်ႈႁၢင်ႈမၢၵ်ႇၵၢင်ႇမၢၵ်ႇၸိူဝ်းၼႆႉယဝ်ႉၶႃႈ ၸင်ႇၵွႆႈလႆႈၸဝ်ႈၶဝ်ၶၢႆႉၵႂႃႇယူႇၸွမ်းၶူဝ်းလၢႆးၼၼ်ႉၶႃႈၼႃႇ။ လႄႈတင်းၶူဝ်းလၢႆးၶဝ်ဢမ်ႇႁၢၼ်ႉၸႂ် ယွၼ်ႉသင် ၵွပ်ႈဝႃႈၵူၼ်းၶဝ်မီးၼႂ်းႁဝ်းလႄႈ ၸဝ်ႈၵူၼ်းၶဝ်ဢွၵ်ႇၵႂႃႇၼႂ်းႁဝ်းၼၼ်ႉၼႃႇ ပေႃးဢွၵ်ႇၵႂႃႇယဝ်ႉ တေၶဝ်ႈမႃးၶိုၼ်းယၢပ်ႇၼၼ်ႉၶႃႈၼႃႇ။ ပေႃးယူႇတၢင်းၼႂ်းႁဝ်းသေႁဵတ်းၼႆၸိုင် မၼ်းတေႁဵတ်းငၢႆႈ။ ပေႃးႁဵတ်းမႃးယဝ်ႉၼႆ ပေႃးဝႃႈတင်းၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆး SSA တပ်ႉသိုၵ်းၸိုင်ႈတႆးၶႃႈ ၺွပ်းလႆႈၼႆၸိုင် သမ်ႉတေၵဝ်ႇၼႄဝႃႈ တပ်ႉသိုၵ်းၸိုင်ႈတႆး SSA ၼႆႉ ၺွပ်းပေႃႈမႄႈၵူၼ်းမိူင်း ပေႉၵိၼ်ပေႃႈမႄႈၵူၼ်းမိူင်းၼႆ တေပႂ်ႉသႂ်ႇႁၢႆႉယႃႉၸိုဝ်ႈသဵင် တပ်ႉသိုၵ်းၸိုင်ႈတႆး SSA ၶႃႈ ၸိူင်ႉၼႆၶႃႈၼႃႇ။ ၸုမ်းၶူဝ်းလၢႆးၶဝ် ၼႆႉပဵၼ်ၽႅၼ်ၵၢၼ်ၶဝ်ၶႃႈၼႃႇ။ ပဵၼ်ၽႅၼ်ၵၢၼ်ၶဝ် တွၼ်ႈတႃႇတေယႃႉႁႂ်ႈတပ်ႉသိုၵ်းၸိုင်ႈတႆး သမ်ႉပေႃးလူႉ သမ်ႉပေႃးၵူၼ်ႇပေႃးပင်း သမ်ႉပေႃးဢၢႆတူႇဢၢႆၼဝ်ႈ သမ်ႉပေႃးမဵၼ်ၵႂႃႇၸိူင်ႉၼၼ် မၼ်းပဵၼ်ၼႃႈတီႈပုၼ်ႈၽွၼ်းၸုမ်းၶူဝ်းလၢႆးယဝ်ႉ။ ၶဝ်တူၺ်းဝၼ်းမိူဝ်ႈၼႆႉၼႆၶႃႈၼႃႇ။ မႂ်းမႃးႁဝ်ႇထႅင်ႈယဝ်ႉလႃႇ ဢၢႆႈ ၵဝ်ႁဝ်ႇတႄႉတႄႉယဝ်ႉ မႂ်းယူႇမိူင်းထႆး မႂ်းမႃးတူၺ်းတီႈလၢႆႉသူတ်ႉၵဝ်ၼႆႉၼေႃႈ။ ၵဝ်ဢမ်ႇၼပ်ႉယမ်ၵူၼ်းယူႇမိူင်းထႆး ၵဝ်ၼပ်ႉယမ်ၼႆႉ ၵူၼ်းတီႈဢမ်ႇလၢတ်ႈသွင်သင်ၸွမ်း ႁႂ်ႈႁဵတ်းၵိၼ်ၵၢၼ်ႁႃလဵင်ႉတွင်ႉ ၼၼ်ႉၵူၺ်း ၵဝ်ၼပ်ႉယမ်။ ၵူၼ်းတီႈဢမ်ႇႁဵတ်းသင်သေ ႁဵတ်းၵၢၼ်ၶီႈၶႃႈယူႇမိူင်းပိူၼ်ႈၼၼ်ႉၼႃႇ ၵဝ်ၼပ်ႉသူၼႆႉ မိူၼ်ဝူဝ်းမိူၼ်ၵႂၢႆးၵူၺ်း ၵဝ်ဢမ်ႇၼပ်ႉသူပဵၼ်ၵူၼ်းၼႃႇ။ တွင်းသႂ်ႇၸႂ်သူဝႆႉၼႃႇ။ ပေႃးႁၵ်ႉဝၢၼ်ႈမိူင်းတႆးတႄႉ သူၵေႃႈဢမ်ႇပၢႆႈပႅတ်ႈမိူင်းတႆး ယၢမ်းၽွင်းမိူဝ်ႈမိူင်းတႆးပဵၼ်ၸိူင်ႉၼႆလူး။ ၼႆႉမိူင်းတႆးတူၵ်းၵိၼ်းတူၵ်းယၢၵ်ႈတူၵ်းၽၢၼ်လူၺ်ႈ တေႃႇသူႈၽူႈၶဵၼ်ၵူႈၵူႈတၢင်း သူသမ်ႉဢဝ်တူဝ်လွတ်ႈၼႆၵေႃႈ ယူႇမိူင်းပိူၼ်ႈဝႃႈ ႁၵ်ႉမိူင်းတႆးၼႃႇ ႁၵ်ႉႁႃပေႃႈႁႃမႄႈသူၵေႃႈယူႇ ၽႂ်ၵေႃႈဢမ်ႇငိူဝ်ႈယုမ်ႇသူလူးၼႃႇ။ ၵွပ်ႈၼၼ် ပီႈမႃးလၢတ်ႈၸွမ်းၵဝ် ၵၢၼ်မိူင်းတႆးႁဝ်းၼႆႉ ၵဝ်ဢမ်ႇၸိူၵ်ႈ ယဝ်ႉၵေႃႈ ပီႈမႃးလၢတ်ႈ ပီႈမႃးတူၺ်းၼႂ်းလၢႆးသူတ်ႉၵဝ်ၼႆႉ ၵဝ်ဢမ်ႇၶႂ်ႈႁႂ်ႈသူၶဝ်ႈမႃးၼႂ်းလၢႆးသူတ်ႉၵဝ်။ ၵဝ်လၢႆးသူတ်ႉတွၼ်ႈတႃႇၵူၼ်းမိူင်းတႆး ၵူၼ်းႁၵ်ႉၸိူဝ်ႉၶိူဝ်းတႆး ၵူၼ်းႁၵ်ႉဝၢၼ်ႈႁၵ်ႉမိူင်းၵူၺ်း။ ၵဝ်ဢမ်ႇလၢႆးသူတ်ႉတွၼ်ႈတႃႇၵူၼ်းပၢႆႈပၢႆမိူင်းၸိူင်ႉသူၼႃႇ။ သႂ်ႇၸႂ် ပွင်ႇၸႂ်ၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ ဝၼ်းမိူဝ်ႈၼႆႉၼႆၸိုင် ဢၼ်ၶဝ်ဢွၼ်ၵၼ်လၢတ်ႈၼၼ်ႉၼႆႉ ၸုမ်းၶူဝ်းၶဵဝ် SSA ၼႆႉ ပဵၼ်ၶီႈၶႃႈပိူၼ်ႈၸိူင်ႉၼၼ်ၸိူင်ႉၼႆ ၸုမ်းၶူဝ်းလၢႆးၼိုင်ႈၶႃႈ ပဵၼ်ၶီႈၶႃႈပိူၼ်ႈၵူၺ်းၶႃႈ ဝၼ်းမိူဝ်ႈၼႆႉ ပဵၼ်ၶီႈၶႃႈၽႂ်လႃႇၼႆၸိုင် ပဵၼ်ၶီႈၶႃႈ PNO ပဵၼ်ၶီႈၶႃႈမၢၼ်ႈ ပဝ်ႉႁႄႉၵႅတ်ႇၶႄႁူမ်ႇလူမ်ႈပၼ် တိူင်းသိုၵ်းမၢၼ်ႈပႃႉထူးလႄႈတင်း တီႈငဝ်ႈငုၼ်းၶွင်ပဢူဝ်း PNO ၵျွၵ်ႉတူဝ်ႇလုင်း ၵွပ်ႈၼၼ်ၼႆႉ သိုၵ်းၶူဝ်းလၢႆး ဢဝ်ၸိုဝ်ႈၼႃႈတိူဝ်းဝႃႈ သိုၵ်းၶူဝ်းလၢႆးသေ ယူႇတၢင်းလင်မၼ်းသမ်ႉပဵၼ် ၵႅတ်ႇၶႄပၼ် ၼႃႈတီႈသိုၵ်းမၢၼ်ႈလႄႈ ၼႃႈတီႈပဢူဝ်း PNO ၵူၺ်း တၢင်းၵျွၵ်ႉၵူႇဢၢင်ႇတေႃႇၼႆႉၼႃႇ။ လဵပ်ႈႁဵၼ်းတူၺ်းလီ တီႈၵဝ်ၶႃႈ တႆးဝၢၼ်ႈမိူင်းၼႆႉ ၶေႃလၢတ်ႈၵႂႃႇၼႆႉ ၸဝ်ႈတႄႉ ၸဝ်ႈတႄႉၼၼ်ႉ ႁဵတ်းသင်ၼႆ ၸုမ်းၸဝ်ႈယွတ်ႈသိုၵ်းၵၼ်ၼႆႉ ၸင်ႇပႄႉၶၢမ်ႇပဵၼ်ၶၢမ်ႇတၢႆ ၶၢမ်ႇၸုၼ်ႉပဵၼ်ၸုၼ်ႉတၢႆ ပွတ်းပဵၼ်တၢၼ်ႇၼႆႉ ၶဝ်ၸုၼ်ႉပဵၼ်ၸုၼ်ႉတၢႆ တွၼ်ႈတႃႇၽႂ် တွၼ်ႈတႃႇၶိူဝ်းတႆးဢႃႉၼႆ ဢမ်ႇၸႂ်ႈတွၼ်ႈတႃႇၶိူဝ်းတႆးၶႃႈ။ ပေႃးဝႃႈၶဝ်ႁၵ်ႉမိူင်းတႆးတႄႉ ႁၵ်ႉၸိူဝ်ႉၶိူဝ်းတႆးတႄႉ ၶဝ်တေဢမ်ႇမႃးပဝ်ႉသွတ်ႇမၢၵ်ႇႁၢင်ႈမၢၵ်ႇ ယိုဝ်းၵူၼ်းသိုၵ်း တၢင်းပွတ်းႁွင်ႇၼႆႉ တၢႆတိၵ်းတိၵ်းၶႃႈလူး။ ၵေႃႈၵူၼ်းသိုၵ်းတၢင်းပွတ်းႁွင်ႇၵေႃႈ ဢၼ်တၢႆမႃးပဵၼ်တႆးလၢႆလၢႆ ၺႃးမၢၵ်ႇတႅၵ်ႇသႂ်ႇၵေႃႈ ပဵၼ်တႆးလၢႆလၢႆ ၼႃႇ။ ယဝ်ႉၵေႃႈ သင်ၸုမ်းၶူဝ်းလၢႆး ၸဝ်ႈယွတ်ႈသိုၵ်း ႁၵ်ႉဝၢၼ်ႈမိူင်းတႆးတႄႉတႄႉၼႆၸိုင် တီႈသိုၵ်းတႆး ပႆႇႁွတ်ႈပႆႇထိုင် ပႆႇမီးလွင်ႈၵမ်ႉထႅမ်ၸွႆႈထႅမ် တီႈသိုၵ်းတႆးၼၼ်ႉ ၶဝ်ၵိုင်ႇလီၵႂႃႇတီႈၼၼ်ႈ ၵူၺ်းၵႃႈ ၶဝ်ဢမ်ႇၵႂႃႇၶႃႈ ဝၼ်းမိူဝ်ႈၼႆႉ။ သီႇသႅင်ႇပၢင်လွင်း မိူင်းပၢႆးၽၢႆၶုၼ်ၼႆႉ ၵူၼ်းမိူင်းတႆး ထုၵ်ႇၺႃးၶႃႈတၢႆ ႁႅမ်တၢႆ လိုပ်ႈတင်းဝၢၼ်ႈတင်းဝၢၼ်ႈ။ ၶူဝ်းလၢႆးဢမ်ႇသူၼ်ၸႂ်။ ယဝ်ႉ ၵူၼ်းပၼ်ႁႅင်းၶူဝ်းလၢႆး ဢၼ်ပဵၼ်မႃၼၼ်ႉၵေႃႈ ဢမ်ႇႁဝ်ႇပၼ် တၢင်ႇၼိုင်ၶဝ်ႇပၼ်သင်သေမဵဝ်း။ ၵွပ်ႈဝႃႈ ပေႃးၶဝ်တၢင်ႇပၼ်လၢတ်ႈပၼ်ၼႆ ၸိုဝ်ႈသဵင်ၶူဝ်းလၢႆးတေလူႉ ၸိုဝ်ႈသဵင်ၶူဝ်းလၢႆးတေဢမ်ႇလီ။ ၵွပ်ႈၼၼ်ၼႆၸိုင် ၵူဝ်ပိူၼ်ႈႁၼ်လီၼိူဝ်တပ်ႉသိုၵ်းၸိုင်ႈတႆး SSA ၼၼ်ႉၶႃႈၼႃႇ ၶဝ်ၸင်ႇပႆတၢင်ႇလွင်ႈဢၼ်ဢမ်ႇလီၼိူဝ် သႂ်ႇႁၢႆႉၼိူဝ်တပ်ႉသိုၵ်းၸိုင်ႈတႆး SSA တင်းဝၼ်းတင်းဝၼ်း။ လွင်ႈၽၢႆႇၶုၼ်မိူင်းပၢႆးၼႆႉ ပီႈၼွင်ႉၵူၼ်းမိူင်းတႆး ၸိူဝ်ႉၶိူဝ်းတႆးၼႆႉ လႆႈပၢႆႈတင်းဝၼ်းတင်းဝၼ်းၶႃႈ။ ဝၢၼ်ႈၵၢင်ႉၵႅင်းၶဝ် ဝၢၼ်ႈလိၼ်ပူၵ်းတႅၵ်ႇၶဝ် ဝၢၼ်ႈၵုင်းပဝ်ႇၶဝ် ၸိူဝ်းၼႆႉ ၼႆႉၶဝ်တၢင်ႇၶဝ်ႈ ဢမ်ႇဢွၵ်ႇၼိူဝ်သူဝ်ႇသျႄႇမီႇတီႇယႃႇပၼ်။ ၼႆႉၶႃႈ ပေႃးပဵၼ်ၼႃႈတီႈၶဝ်ၼႆႉ ၶဝ်ဢမ်ႇႁတ်းၼႆ ၵူၼ်းမိူင်းၶႃႈၼႃႇ ဢမ်ႇႁတ်းၼႆ ၵူၼ်းမိူင်း။ တၢင်းဢွၵ်ႇၶူင်းၵေႃႈၼင်ႇၼၼ် တၢင်းဢွၵ်ႇၶူင်းၵေႃႈ တၢင်းတူၵ်းၶူင်းၼႆႉ ၶဝ်လၢတ်ႈဝႃႈ ၶူဝ်းၶဵဝ်ပဵၼ်ၶီႈၶႃႈဝႃႉ ဝႃႈၶီႈၶႃႈၸိူဝ်းၼၼ်ႉၸိူဝ်းၼႆႉ။ တႄႇတၢင်းဢွၵ်ႇၶူင်းၼႆႉ ၶူဝ်းလၢႆးဢမ်ႇႁတ်းတၵ်ႉသဵင်သင်သေၶေႃႈ။ ပီႈၼွင်ႉဝႃႉ ပီႈၼွင်ႉၶႄႇၶဝ် ပိူၼ်ႈၼႆႉ သိမ်းလႆႈသဵင်ႈ တၢင်းဢွၵ်ႇၶူင်းဝၼ်းမိူဝ်ႈၼႆႉၼႃႇ။ ဢွင်ႈတီႈပႄႉပုၼ်ႈ ပႄႉပုၼ်ႈ ၸိူဝ်းၸႄႈတွၼ်ႈတၢင်းၵဵင်းတုင်ၼႆႉ ၶႄႇၶဝ်မႃးသိုဝ်ႉဝႆႉတင်းၼမ်တင်းလၢႆ။ ဢွင်ႈတီႈပႄႉပုၼ်ႈ တီႈလွႆသုင်သုင်သၢင်သၢင် ပႃႇမႆႉယႂ်ႇ ပႃႇမႆႉၼႃ ပႃႇမႆႉတၼ်တိုၵ်းတိုၵ်းၼႆႉ ၵမ်ႈၼမ်ပဵၼ် ၸဝ်ႈၶွင်မၼ်းပဵၼ်ၶႄႇ။ ယဝ်ႉၵေႃႈ ၸွမ်းတႃႈၶီႈလဵၵ်းၵေႃႈ ၵမ်ႈၼမ်ၼမ် ၵူၼ်းမီးၵူၼ်းမၢၵ်ႈ ၵူၼ်းမီးဢႃႇၼႃႇ ၼႂ်းတႃႈၶီႈလဵၵ်း ၵမ်ႈၼမ်ၵေႃႈ ပဵၼ်ၸဝ်ႈၶိူဝ်းပီႈၼွင်ႉဝႃႉၼႃႇ။ ၶူဝ်းလၢႆးဢမ်ႇမီးဢႃႇၼႃႇသင်ၶႃႈ တၢင်းဢွၵ်ႇၶူင်းၼႆႉ။ ၶႂ်ႈပဵၼ်ႁိုဝ်ပဵၼ် သူၼ်ၵၼ်ထတ်းတူၺ်းၶႃႈ။ ၼႆႉၵေႃႈ ၶႃႈဢမ်ႇလႆႈသႂ်ႇႁၢႆႉပၢႆသီ။ တၢင်းဢွၵ်ႇၶူင်းၼႆႉ ဢမ်ႇႁတ်းတၵ်ႉသေ ဢမ်ႇႁတ်းလၢတ်ႈသင် လွင်ႈၶဝ်လၵ်ႉ ၶဝ်ၽူႈလၵ်ႉၵူၼ်းၸူၼ် ၶဝ်ၵူၼ်းႁၢႆႉၵူၼ်းမိူၵ်ႈ တႃႈၶီႈလဵၵ်းၵေႃႈမီးတႃႇသေႇ ႁႅမ်ၵၼ်တႆၵေႃႈမီးတႃႇသေႇ။ ၵူၺ်းၵႃႈ ၶဝ်ဢမ်ႇတၢင်ႇၶႃႈ။ ၵူၼ်းပၼ်ႁႅင်းၶူဝ်းလၢႆး ၶဝ်ဢမ်ႇတၢင်ႇ။ ႁႂ်ႈတၢင်ႇတၢင်းတူၵ်းၶူင်းတႄႉၵူၺ်း။ ၵွပ်ႈဝႃႈ ၼႃႈတီႈတၢင်းတူၵ်းၶူင်းၼႆႉ ပဵၼ်တပ်ႉသိုၵ်းၸိုင်ႈတႆး SSA။ ၵွပ်ႈပိူဝ်ႈဝႃႈ ၸုမ်းၶူဝ်းလၢႆးလႄႈ ၵူၼ်းပၼ်ႁႅင်းၶူဝ်းလၢႆး မႃၶူဝ်းလၢႆးၼၼ်ႉၼႆႉ ၶဝ်ပဝ်ႇႁဝ်ႇ ပဝ်ႇယႃႉ ၸိုဝ်ႈသဵင်တပ်ႉသိုၵ်းတႆးႁဝ်းၶႃႈ ၼင်ႇၵၼ်ၵူၺ်း။ ၶဝ်ဢမ်ႇႁတ်းတိူဝ်ႉပိူၼ်ႈၶႃႈ ႁတ်းတိူဝ်ႉပိူၼ်ႈ။ ႁဵတ်းသင်လႄႈ ၶဝ်လၢတ်ႈလွင်ႈလွႆလႃႇ။ ၵွပ်ႈပိူဝ်ႈလွင်ႈလွႆၼႆႉ မၼ်းတေလႆႈလၢတ်ႈၽၢၼ်ႇၼႃႈတီႈ SSA သေ ၸင်ႇလႆႈၵႂႃႇထိုင်ၼႃႈတီႈသိုၵ်းလွႆ။ ၵွပ်ႈၼၼ်လႄႈ ပေႃးၶဝ်လၢတ်ႈလွင်ႈလွႆၵေႃႈ မၼ်းပႃးၸိုဝ်ႈသဵင်တပ်ႉသိုၵ်းၸိုင်ႈတႆး SSA တေလႆႈလူႉပႃးလႄႈ ၶဝ်ၸင်ႇလႆႈလၢတ်ႈလွင်ႈသိုၵ်းလွႆလႄႈ သိုၵ်းၵူဝ်းၵၢင်ႉ။ တႄႇတၢင်းဢွၵ်ႇၶူင်းၼႆႉ ပေႃးဝႃႈၶဝ်လၢတ်ႈလွင်ႈပီႈၼွင်ႉဝႃႉ တၢင်းဢွၵ်ႇၶူင်းၼႆၸိုင် ၵွပ်ႈပိူဝ်ႈဝႃႈ ၸိုဝ်ႈသဵင်သိုၵ်းတႆး SSA ဢမ်ႇလူႉ တေပဵၼ်ၸိုဝ်ႈၶူဝ်းလၢႆးၶဝ်လူႉၵူၺ်းလႄႈ ၵွပ်ႈၼၼ် ၶဝ်ဢမ်ႇႁတ်းလၢတ်ႈလွင်ႈတၢင်းဢွၵ်ႇၶူင်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉ သူၸဝ်ႈတေပွင်ႇၸႂ် ပွင်ႇၸႂ်လႅင်းၸႂ်ၵၼ်လီယူႇ လွင်ႈၵဝ်ၶႃႈလၢတ်ႈၼႆႉ။ လဵပ်ႈႁဵၼ်းတူၺ်းလီလီ လဵပ်ႈႁဵၼ်းတူၺ်းလီၼႃႇ။ ၼႃႈတီႈၼႆႉ ဢၼ်တီႈပိူၼ်ႈတိုၵ်းသိမ်းၼႂ်းၼႃႈတီႈၶဝ်ၼႆႉ တၢင်းတူၵ်းၶူင်းႁဝ်းဝႃႈသေလႄႈ တပ်ႉသိုၵ်းၸိုင်ႈတႆး SSA တိုၵ်းသိမ်းၼႂ်းၼႃႈတီႈ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ၸႂ်ႈဢိူဝ်ႈ မႅၼ်ႈဢိူဝ်ႈ။ ၵူၺ်းၵႃႈဝႃႈ တၢင်းဢွၵ်ႇၶူင်းၵေႃႈ ပီႈၼွင်ႉဝႃႉ တိုၵ်းသိမ်းၼႂ်းၼႃႈတီႈ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉၵေႃႈ ၼမ်မိူၼ်ၵၼ်။ ၵူၺ်းၵႃႈ ႁဵတ်းသင်ၶဝ်ဢမ်ႇႁတ်းလၢတ်ႈ ႁဵတ်းသင်ၶဝ်ဢမ်ႇႁတ်းလၢတ်ႈ မိူၼ်ၼင်ႇတၢင်းတူၵ်းၶူင်းၶဝ်လႃႇ။ ပူင်ပႃႇၶႅမ် ၼႃးၵွင်းမူး မိူင်းသၢတ်ႇ မိူင်းတူၼ် မိူင်းတေႃႉ မိူင်းထႃး ၸိူဝ်းၼႆႉ ၼမ်ႉဢုၵ်ႉၸိူဝ်းၼႆႉ ၼွင်ဢုၵ်ႉၸိူဝ်းၼႆႉ တၢင်းဢွၵ်ႇၼမ်ႉမႄႈၵုၼ်း တိၼ်လွႆတႆးလႅင်းသူၸိူဝ်းၼႆႉ ႁဵတ်းသင်လႄႈ သူဢမ်ႇႁတ်းလၢတ်ႈၼႄ ၵူၼ်းဝၢၼ်ႈၵူၼ်းမိူင်းလႃႇ။ ၵွပ်ႈပိူဝ်ႈဝႃႈ ပေႃးလၢတ်ႈၼႆၸိုင် ၸိုဝ်ႈသဵင်ၶူဝ်းလၢႆးၵူၺ်းတေလူႉ ၸိုဝ်ႈသဵင်ၸဝ်ႈယွတ်ႈသိုၵ်းၵူၺ်းတေလူႉ။ ၵွပ်ႈၼၼ်လႄႈ ဢမ်ႇလၢတ်ႈ ဢမ်ႇတၢင်ႇၶၢဝ်ႇ။ ပေႃးဝႃႈလၢတ်ႈတၢင်းတူၵ်းၶူင်းၼႆၸိုင် ၸိုဝ်ႈသဵင်တပ်ႉသိုၵ်းၸိုင်ႈတႆး SSA တေလႆႈလူႉၼၼ်ႉၶႃႈၼႃႇ။ ၼႆၶႃႈ မွၵ်ႈၼႆႉၵူၺ်း ၵူၼ်း ပေႃးဝႃႈလၵ်းလႅမ်သႅမ်ၵႃႈၼႆ မွၵ်ႈၼႆႉၵူၺ်း မၼ်းမူၼ်ႉပွင်ႇၸႂ်ငၢႆႈၼႃႇၶႃႈ ဝႃႈၸုမ်းၸဝ်ႈယွတ်ႈသိုၵ်းၼႆႉ ပဵၼ်ၸုမ်းသိုၵ်းလုၵ်ႉၽိုၼ်ႉတွၼ်ႈတႃႇတႆးဢႃႈ၊ ပဵၼ်ၸုမ်းဢၼ်တီႈဢိင်ၸိုဝ်ႈတႆးသေ ယႃႉတႆးဢႃႈၼႆ မၼ်းငၢႆႈငၢႆႈၵူၺ်းၶႃႈ။ ၵဝ်ၶႃႈယၢမ်ႈငိူဝ်ႈမႃးၵူၺ်း ၵဝ်ၶႃႈဢမ်ႇငိူဝ်ႈတႃႇသေႇၸိူင်ႉသူၸဝ်ႈၼႃႇ။ ငိူဝ်ႈၼႆႉ လူဝ်ႇလႆႈမီးတီႈတိုၵ်းမၼ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ။ လႅတ်းၵေႃႈ မၼ်းမီးတီႈတိုၵ်းမၼ်း၊ ငိူဝ်ႈမီးတီႈတိုၵ်းမၼ်းၼေႃႈ။ ၵူၺ်းၵႃႈဝႃႈ ၵူၼ်းပၼ်ႁႅင်းၶူဝ်းလၢႆးလႄႈ မၢၼ်ႈႁဝ်းပၼ်ၶူဝ်းလၢႆးၼႆႉ ၵဝ်ၶႃႈဝႃႈလႆႈ ၶဝ်ၵိူတ်ႇမႃးတွၼ်ႈတႃႇတေမဵဝ်းၼႆႉၵူၺ်းဢႃႈ၊ ၶဝ်တေမဵဝ်းတေလၢတ်ႈလၵ်းလႅမ်လႆႈ ပွင်ႇၸႂ်လႆႈဢေႃႈၶႃႈၼႃႇ။ တႆးငိူဝ်ႈမႃးၼမ်ၼႃႇယဝ်ႉ၊ ယႃႇပေသိုပ်ႇငိူဝ်ႈၵႂႃႇတိၵ်းတိၵ်းလႃႈ ပေႃးလႆႈယဝ်ႉ။ မၼ်းမႄးယၢပ်ႇၶႃႈ၊ ၵွပ်ႈပိူဝ်ႈႁဝ်းၶႃႈလႆႈထုၵ်ႇၺႃးပိူၼ်ႈပိၼ်ႇလႅၵ်ႈလၢႆႈပႅတ်ႈ လွင်ႈၵၢၼ်ပၢႆးပိင်ႇၺႃႇႁဝ်းၶႃႈၼႃႇ။ ပေႃးပၢႆးပိင်ႇၺႃႇတူၵ်းတႅမ်ႇၵေႃႈ ၵူၼ်းငိူဝ်ႈၵေႃႈၼမ်ၶႃႈ ပီႈၼွင်ႉၵူၼ်းမိူင်းတႆးၼေႃႈ။ မႂ်းလၢတ်ႈႁႂ်ႈတႆးၽိတ်းၵၼ်၊ ၵဝ်လၢတ်ႈဢမ်ႇလၢတ်ႈႁႂ်ႈတႆးၽိတ်းၵၼ်ၵေႃႈ မႂ်းတူၺ်းလွင်ႈတီႈၶူဝ်းလၢႆးႁဵတ်းဝၼ်းမိူဝ်ႈၼႆႉၵူၺ်းဝႃႈ။ ပေႃႈမႂ်းမႄႈမႂ်းၵေႃႈ ယူႇမိူင်းထႆးႁႃႉ၊ မႂ်းႁွင်ႉၵႂႃႇသဵင်ႈၼႆ ၵႂႃႇယူႇမိူင်းထႆး ပီႈမႃးလၢတ်ႈၸွမ်းလွင်ႈၵၢၼ်မိူင်းတႆးၵေႃႈဝႃႈ မႂ်းလႆႈၵမ်းယဝ်ႉ။ လၵ်ႉၼႆႉ မီးၶႄႉထိူၼ်ႇၼႆ မႂ်းပႆႇမႃးတူၺ်းၼႂ်းလၢႆးသူတ်ႉၶဝ်။ လၢႆးသူတ်ႉၵေႃႈလႆႈ ၵေႃႈလၢႆးသူတ်ႉတွၼ်ႈတႃႇၵူၼ်းမိူင်းတႆး တွၼ်ႈတႃႇၵူၼ်းႁၵ်ႉတႆး ၵူၼ်းႁၵ်ႉၸိူဝ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်းၵူၺ်း။ ၵေႃႈဢမ်ႇလၢႆးသူတ်ႉတွၼ်ႈတႃႇၵူၼ်းပၢႆးပၢႆးမိူင်း ၵူၼ်းဢဝ်တူဝ်လွတ်ႈႁႂ်ႈယူႇ ပိူၼ်ႈႁဝ်ႇမိူၼ်ၼင်ႇမႃ ၸိူင်ႉသူၸိူဝ်းၵေႃႈ ဢမ်ႇလၢႆးသူတ်ႉတွၼ်ႈတႃႇသူၸိူဝ်းၼႆႉ။ မႃးတွင်းသႂ်ႇၸႂ်ဢွၵ်းဢေႃမႃးဝႆႉ။ ၵဝ်တူၺ်းမႂ်းၼႆႉ မၼ်းပိူင်ႈတင်းမႃတူဝ်ၼိုင်ႈဢႃႈ၊ ၼႃႇသေမႃၵေႃႈၼႆႉ မႃၼႆႉမၼ်း ၸဝ်ႈၶွင်မၼ်းဢမ်ႇယူႇ မၼ်းၼင်ႈမေႃပဝ်ႉၶိုၼ်းၼႃႇ မႃၼႆႉ။ မႂ်းၼႆႉပဵၼ်ၵူၼ်းၶိူဝ်းတႆးၵေႃႉၼိုင်ႈသေ ဢမ်ႇမေႃပဝ်ႉဝၢၼ်ႈပဝ်ႉမိူင်း ဢမ်ႇမေႃၶႅၼ်ဝၢၼ်ႈၶႅၼ်မိူင်း ပၢႆႈဝၢၼ်ႈဝၢႆးမိူင်းသေ ဢမ်ႇႁႃတၢင်းၸွႆႈထႅမ် ဢမ်ႇႁႃတၢင်းႁူႉသင်ၸွႆႈထႅမ်ဝၢၼ်ႈမိူင်းသင် သမ်ႉပႆႇမႃးသႄႉမႃးၼႄပိူၼ်ႈ ပဝ်ႉလႃႇပိူၼ်ႈ ဢမ်ႇႁူႉၼင်ႇတႃတၼ်း ဢမ်ႇႁၼ်ၼင်ႇတႃမွတ်ႇတႄႉမႂ်းၼႆႉ။ ၸၢတ်ႈမႃၵႂႃႇၼိူဝ်မႂ်းၼႆႉ ၼႃႇသေၸၢတ်ႈမႃၵႂႃႇၼိူဝ်ၼႃႇ လၢတ်ႈပၼ်မႂ်းဝႆႉၼႃႇ ၸိူဝ်းယူႇမိူင်းထႆးၼေႃႈ ၵဝ်ၶႃႈမႃးတင်းသဵင်ႈၵဝ်ၶႃႈၼႃႇ ၵမ်ႈၽွင်ႈၵူၺ်း။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ ဢၼ်ၶဝ်တႆးယွၼ်ႉမိူင်းၼႆႉ ၶေႃႈလၢတ်ႈပၼ်ၼႆႉၼႆၸိုင် ပေႃးသူမေႃတႅၵ်ႈၼိူင်း သူမီးၺၢၼ်ႇပိင်ႇၺႃႇ သူၵိၼ်ၶဝ်ႈၼႆႉ သူပွင်ႇၸႂ်ငၢႆႈဢႃႈ။ ၵူၺ်းၵႃႈ ပေႃးသူပႆသွင်တိၼ်မိူၼ်ၵူၼ်း သူၵိၼ်ၶီႈၵိၼ်ယိူဝ်ႈယႃႈမိူၼ်သတ်းတႄႉ သူတေဢမ်ႇပွင်ႇၸႂ်ၵႂၢမ်းၵူၼ်း မိူၼ်ၼင်ႇဢၢႆႈတႆးမိူင်းၶဝ်လၢတ်ႈၼႆႉၼႃႇ။ ၵွပ်ႈပိူဝ်ႈ တႆးမိူင်းၶဝ်တႅၵ်ႈၼိူင်းၼႆႉ ပၼ်ဝႃႈ တၢင်းဢွၵ်ႇၶူင်းၵေႃႈ ပီႈၼွင်ႉဝႃႉ သိမ်းဝၢၼ်ႈသိမ်းမိူင်းလႆႈ တင်းၼမ်တင်းလၢႆယဝ်ႉ။ ၼႃႈတီႈၶူဝ်းလၢႆးၵေႃႈ ပီႈၼွင်ႉဝႃႉ ဢဝ်ဝႆႉတင်းၼမ်တင်းလၢႆ။ ၵူၺ်းၵႃႈ ၶူဝ်းလၢႆးဢမ်ႇႁတ်းတၵ်ႉသဵင်သင်၊ မႃၶူဝ်းလၢႆးဢၼ်ႁဝ်ႇၶဝ်ႈတင်းဝၼ်းတင်းဝၼ်းၵေႃႈ ဢမ်ႇႁတ်းတၢင်ႇၶဝ်ႈသင်။ ပေႃးၶဝ်တၢင်ႇၶဝ်ႈၵႂႃႇ ၵွပ်ႈပိူဝ်ႈဝႃႈ ၸိုဝ်ႈသဵင်သိုၵ်းတႆး တေဢမ်ႇလူႉၼၼ်ႉၶႃႈၼႃႇ၊ ၸိုဝ်ႈသဵင်ၶူဝ်းလၢႆးၵေႃႈ တေလူႉၼၼ်ႉၶႃႈၼႃႇ၊ ၵွပ်ႈၼၼ် ၶဝ်ဢမ်ႇႁတ်းတၢင်ႇၶဝ်ႈၼႆ။ ၼႆႉပဵၼ်လွင်ႈမၢၼ်ႇမႅၼ်ႈ 100%။ ၵူၺ်းတၢင်းတူၵ်းၶူင်းၼႆႉ သိုၵ်းတႆးၶႃႈမီးယူႇ၊ ပႅၵ်ႉသမ်ႉဝႃႈ တင်းပီႈၼွင်ႉဝႃႉ မီးၸွမ်းၵၼ် ပဵၼ်တီႈပဵၼ်တၢင်းၵေႃႈ ၵူၺ်းၵႃႈ ႁဵတ်းသင်ၼႆ ၸုမ်းၶူဝ်းလၢႆးသမ်ႉ တၢင်ႇၶဝ်ႈတင်းဝၼ်းတင်းဝၼ်း ဝႃႈတင်းဝၼ်းတင်းဝၼ်း၊ ၵွပ်ႈပိူဝ်ႈၶဝ်လူဝ်ႇယႃႉ SSA ၼၼ်ႉၶႃႈၼႃႇ။ ၸုမ်းၶူဝ်းလၢႆး ၶဝ်လူဝ်ႇယႃႉၸိုဝ်ႈသဵင် SSA ယႃႇႁႂ်ႈၵူၼ်းမိူင်းတႆး ၵူၼ်းၶိူဝ်းတႆး ပၼ်ႁႅင်းတပ်ႉသိုၵ်းၸိုင်ႈတႆး SSA ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူဝ်းၼႆႉ မၼ်းၵိၼ်ၸၢင်ႈတႃႇႁဵတ်းၵၢၼ်တႃႇမၢၼ်ႈၵူၺ်း၊ ဢိင်ၸိုဝ်ႈသိုၵ်းတႆး ႁဵတ်းၵၢၼ်ပၼ်ပိူၼ်ႈၵူၺ်းၼႆ။ ၵဝ်ၶႃႈတိုၼ်းဝႃႈၸိူင်ႉၼႆ ယိုၼ်ယၼ်ၼႆၸိူင်ႉၼႆၶႃႈၼႃႇ။ ၵွပ်ႈသင်ၼႆၸိုင် တၢင်းတူၵ်းၶူင်း ပႅၵ်ႉသမ်ႉဝႃႈ တၢင်းဢွၵ်ႇၶူင်း မၼ်းႁဵတ်းသင်ၵေႃႈဝႃႈသေလႄႈ၊ ၵူၺ်းတၢင်းတူၵ်းၶူင်းၼႆႉ သင်ဝႃႈမၼ်းၶႂ်ႈႁဵတ်းတႄႉတႄႉ ႁဵတ်းသင်လႄႈ မၼ်းသမ်ႉႁဵတ်းသင်ၶႃႈ။ တၢင်းမိူင်းပၢႆးၽႆႇၶုၼ်ႇ သီႇသႅင်ႇပၢင်လွင်း တီႈပေႃႈမႄႈၵူၼ်းမိူင်း ၺႃးပၢင်တိုၵ်း ပၢႆႈၽေးပၢင်တိုၵ်း တၢႆၵၼ်တင်းၼမ်တင်းလၢႆ ႁဵတ်းသင်မၼ်းသမ်ႉၵႂႃႇၸွႆႈထႅမ်ၵူၼ်းမိူင်းတၢင်းၼၼ်ႉၽွင်ႈ။ တင်းၼႆႉ သိုၵ်းတႆး တမ်းပႆႇထိုင် မၼ်းသမ်ႉၵုၼ်ႇၵႂႃႇသင်ႇလုၵ်ႈၼွင်ႉမၼ်း မႃးၵဝ်းတၢင်းပွတ်းႁွင်ႇတိၵ်းတိၵ်းလႃႈ။ မွၵ်ႈၼႆႉၵေႃႈ ပေႃးဝႃႈၵူၼ်းတႆး ဢမ်ႇပွင်ႇၸႂ် ပေႃးဝႃႈၵူၼ်းတႆးၵေႃႉၼၼ်ႉၼႃႇ ပဵၼ်ၵူၼ်းတီႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈၵေႃႈ တေႃႇတႄႉယူႇၼႂ်းၶၢပ်ႈတူဝ်ၵူၼ်းၵူၺ်း၊ ဝိၺိၺ်ႇၶွၼ်ငဝ်းမၼ်း တိုၵ်ႉပဵၼ်သတ်းယူႇၼႆၶႃႈၼႃႇ။ ပိူၼ်ႈလႃႇပိူၼ်ႈဝႃႈ ပိူၼ်ႈလႃႇပိူၼ်ႈဝႃႈ မႂ်းၵေႃႈ မႂ်းဢမ်ႇႁူႉတူဝ်။ ၵူၼ်းမိူၼ်ၵဝ်ၼႆႉ ၵဝ်ဢမ်ႇလႆႈဝႆႉၵႃႈၶၼ် တီႈၵူၼ်းမႃးလႃႇၵဝ်။ ၵဝ်ဝႆႉၵႃႈၶၼ် ၵူၼ်းတီႈဢဝ်တၢင်းႁူႉသေ မႃးပၼ်ၵဝ်ဢႃႈ။ ပေႃးဝႃႈ မႃးလၢတ်ႈမႃးဝႃႈ တၢင်းဢွၵ်ႇၶူင်းၼႆႉတႄႉ ၶူဝ်းလၢႆးတႄႉ ပဵၼ်ၼၼ်ပဵၼ်ၼၼ်တႄႉ ၶူဝ်းလၢႆးၵေႃႈ ဢမ်ႇတူင်ႉၼိုင်သင်တႄႉၼႆ ဢဝ်တၢင်းႁူႉမႃးလႅၵ်ႈလႅၵ်ႈၵၼ်ၼႆ ၵဝ်ဝႆႉၵႃႈၶၼ်မႂ်း။ ၵူၺ်းမႂ်းမႃးႁၼ်လၢႆႉသူတ်းၵဝ် မႂ်းတေဢမ်ႇထွမ်ႇလၢႆႉသူတ်းၵဝ် ၵဝ်လၢတ်ႈဢီႈသင်ၼႃႇလႆႈ မႂ်းတေဢမ်ႇထွမ်ႇတူၺ်း ၸဝ်ႈတႄႉ ဢမ်ႇၸဝ်ႈတႄႉ ပဵၼ်လႆႈတႄႉ ဢမ်ႇပဵၼ်လႆႈတႄႉ မႂ်းတေဢမ်ႇထွမ်ႇ။ မႂ်းပေႃးလူဝ်ႇလႆႈမႃးလႃႇၵဝ်ယဝ်ႉ။ မႂ်းပေႃးလူဝ်ႇလႆႈမႃးလႃႇၵဝ်ယဝ်ႉ။ မႂ်းပေႃးလူဝ်ႇလႆႈမႃးလႃႇ ဢၢႆႈမႃဝႃႈၼႆ ဢၢႆႈႁဝ်ႇ ဢၢႆႈသတ်း ဢၢႆႈၵျၵ်ႉဢႃႈ။ မႂ်းတေဢမ်ႇထွမ်ႇမႃး ၵဝ်လၢတ်ႈၼၼ်ႉ မၼ်းၸဝ်ႈတႄႉ ဢမ်ႇပဵၼ်လႆႈ ဢမ်ႇပဵၼ်လႆႈၼႆ ဢမ်ႇပဵၼ်လႆႈၼႆ ၼမ်ႉၵတ်ႉမႂ်းတေဢမ်ႇမီး မႂ်းတေဢမ်ႇမေႃထတ်းထွင်။ ၵွပ်ႈဝႃႈမႂ်းပဵၼ်သတ်းၼၼ်ႉၼႃႇ။ ပေႃးဝႃႈပဵၼ်ၵူၼ်းၼႆၼႆႉ ပေႃးပဵၼ်ၵူၼ်းၼႆႉ ပိူၼ်ႈတေယုၵ်ႉဢဝ်တူဝ်တႅၵ်ႈဢၼ်ၼိုင်ႈၼႆႉ တွၼ်ႈသွၼ်ၼၼ်ႉ ပိူၼ်ႈမႃးတႅၵ်ႈၼိူင်းၵၼ် ႁႂ်ႈပေႃးဢွၵ်ႇမႃးလွင်ႈပွင်ႇၸႂ် ႁႂ်ႈပေႃးဢွၵ်ႇမႃးလွင်ႈပိူင်ပဵၼ်တႄႉမၼ်း ၼႂ်းႁွင်ႈၵူၼ်းမီးပိင်ႇၺႃႇ။ တႄႇၸိူဝ်းဢၼ်သူမႃးတူၺ်းၵဝ် မႃးလႃႇၵဝ်ၼၼ်ႉ ၵဝ်ဢမ်ႇဝႆႉၵႃႈၶၼ်သူလႃႈ ၵွပ်ႈပိူဝ်ႈသူဢမ်ႇမီးပိင်ႇၺႃႇသင်။ ၵဝ်ဢမ်ႇဝႆႉၵႃႈၶၼ်သူ ပဵင်းတၼ်းမႃးလူးၼႃႇ။ တႆးသူၼႆႉ မေႃသႄႉၵၼ်ၵူၺ်း မၼ်းၵိုင်ႇတၢင်းသူတူၵ်းၸၼ်ႉယူႇတႄႉ ၸႂ်ႈယဝ်ႉဝႃႈ သြႃႇဝႃႈ ၸႂ်ႈယဝ်ႉ။ ဢၼ်ၼႆႉ တီႈၵဝ်ၶႃႈလၢတ်ႈၼႆႉ ၵဝ်ၶႃႈဢမ်ႇၸႂ်ႈဝႃႈ သႄႉၼႄႉၼႄႉ။ ၵဝ်ၶႃႈလၢတ်ႈၼႆႉ ႁႂ်ႈၵူၼ်းမိူင်းတႆး ၸူဝ်းပွင်ႇၸႂ်ဝႃႈ ၸဝ်ႈယွတ်ႈသိုၵ်းမၼ်း ႁဵတ်းၵၢၼ်တႃႇတႆး မၼ်းတူၵ်းလွၵ်းလၢႆး NCA ၵႂႃႇယဝ်ႉ။ မၼ်းတူၵ်းလွၵ်း NCA သေၵေႃႈ မၼ်းယိၼ်းပဵၼ် BGF ယဝ်ႉ။ မၼ်းယိၼ်းပဵၼ်ၵႂႃႇ သိုၵ်းပဝ်ႉလႅၼ်လိၼ်ယဝ်ႉ။ ၵွပ်ႈၼၼ် မၼ်းၸမ်ပဵၼ်တေလႆႈႁဵတ်းၸွမ်းၶေႃႈတူၵ်းလူင်း NCA။ ပေႃးဝႃႈမၼ်းဢမ်ႇႁဵတ်းၸွမ်းၵေႃႈ မၼ်းႁဵတ်း မၼ်းဢမ်ႇလႆႈယဝ်ႉၶႃႈၼႃႇ။ မၼ်းတူၵ်းလွၵ်းယဝ်ႉ ၸဝ်ႈသိုၵ်းယဝ်ႉၵေႃႈ ထႅင်ႈလွင်ႈၼိုင်ႈ ပေႃးဝႃႈမၼ်းဢမ်ႇႁဵတ်းၸွမ်းၶေႃႈတူၵ်းလူင်း NCA ၵေႃႈ မၼ်းဢမ်ႇမီးတႆးၵေႃႉ မၼ်းဢမ်ႇမီးပီႈၼွင်ႉယဝ်ႉ။ ၸဝ်ႈသိုၵ်းၼၼ်ႉ ၵႃႈလႆႈႁဵတ်းၵေႃႉပႃႈဢူဝ်း PNO လႆႈတင်းမၢၼ်ႈၵေႃႈယဝ်ႉ။ သူၶႂ်ႈႁူႉ ၸုမ်းလႂ်ၵေႃႈ မၼ်းၵေႃႈဢမ်ႇမႅၼ်ႈၽႂ်သေၸုမ်း သူၶႂ်ႈႁူႉၵေႃႈ ၼႃႇ။ ဝၼ်းၼႆႉ မၼ်းတေႁဵတ်းၵၢၼ်သင်ၼႆသေ ႁၢင်ႈၵၢင်ႇမၢၵ်ႇၵိၼ်ၸၢင်ႈ ႁၢင်ႈၵၢင်ႇမၢၵ်ႇယႃႉ ၼႂ်းလွင်ႈၼိမ်သဝ်း ၼႂ်းမိူင်းတႆးႁေ ယဝ်ႉၵႅတ်ႇၶႄပၼ် တိူင်းပႃႉထူႉလႄႈ တိူင်းပႃႉထူႉလႄႈ တင်းၵျွၵ်ႉတေႃႇလုင်းၼႆႉၼႆႉ ပုၼ်ႈၽွၼ်းၶွင်ၸဝ်ႈသိုၵ်းမၼ်း မီးသွင်မဵဝ်းၼႆႉၵူၺ်း ဝၼ်းမိူဝ်ႈၼႆႉ ၼႃႇ။ ဢၼ်တီႈဝႃႈ ႁၵ်ႉသူပဵၼ်ၵေႃႉလိုၼ်းသုတ်းၼႆႉ ၵဝ်ၶႂ်ႈထၢမ်မႂ်းဝႃႈ ၵျွၵ်ႉတေႃႇလုင်းၼႆႉ မီးတၢင်းလႂ် ၸွင်ႇမႂ်းႁူႉႁႃႉ ၵဝ်ထၢမ်မႂ်း။ ဢၼ်မႂ်းဝႃႈ မႂ်းၼႃႇယႃႉတႆး ဢၼ်ဝႃႈၼၼ်ႉ မႂ်းဝႃႈၵဝ်ၼၼ်ႉၼေႃႈ။ ၵဝ်ယွၼ်းထၢမ်မႂ်းမဵဝ်းၼိုင်ႈဝႃႈ ၵျွၵ်ႉတေႃႇလုင်းၼႆႉ မီးတၢင်းလႂ်၊ တိူင်းသိုၵ်းမၢၼ်ႈပႃႉထူႉ ဢၼ်ဝႃႈမီးတၢင်းလႂ်၊ မႂ်းလၢတ်ႈမႃးပၼ်ၵဝ်တူၺ်းလူး။ မႂ်းလၢတ်ႈမႃးပၼ်ၵဝ်တူၺ်းလူး။ တိူင်းသိုၵ်းမၢၼ်ႈပႃႉထူႉလႄႈ တင်းၵျွၵ်ႉတေႃႇလုင်း တီႈငဝ်ႈငုၼ်းၶွင်သိုၵ်း PNO ဢၼ်ယွၼ်းၸႄႈမိူင်း တူၼ်ႈတီးပဵၼ်မိူင်းၶဝ်ၼၼ်ႉ မႂ်းလၢတ်ႈမႃးတူၺ်းလူး မီးတၢင်းလႂ်။ တိူင်းသိုၵ်းမၢၼ်ႈပႃႉထူႉလႄႈ တင်းၵျွၵ်ႉတေႃႇလုင်း မီးတၢင်းလႂ် မႂ်းလၢတ်ႈမႃးပၼ်ၵဝ်တူၺ်းလူး။ ဢၼ်မႂ်းလၢတ်ႈၵဝ်ၼႆႉ ယဝ်ႉၵေႃႈ ၶူဝ်းလၢႆးမီးၽၢႆႇလႂ် ၽၢႆႇတၢင်းလႂ် တိူင်းပႃႉထူႉ တိူင်းသိုၵ်းမၢၼ်ႈပႃႉထူႉၼႆႉ ယဝ်ႉၵေႃႈ တပ်ႉသိုၵ်းၸိုင်ႈတႆး SSA သမ်ႉမီးတၢင်းလႂ် ၶွင်ၶူဝ်းလၢႆး မႂ်းလၢတ်ႈမႃးပၼ်ၵဝ်တူၺ်းလူး။ ပေႃးဝႃႈမႂ်းလၢတ်ႈမႃးလွင်ႈၼႃႈလိၼ်ၸိူဝ်းၼႆႉလႆႈၼႆ ပွင်ႇဝႃႈမႂ်းႁူႉၵၢၼ်မိူင်းတႄႉ ၵဝ်ၵေႃႈတေထွမ်ႇမႂ်းဢႃႈ။ ၵူၺ်းၵႃႈ သင်ဝႃႈမႂ်းဢမ်ႇလၢတ်ႈမႃးလႆႈဝႃႈ တိူင်းပႃႉထူႉ သိုၵ်းမၢၼ်ႈၼႆႉ မီးၵႃႈလႂ် ယဝ်ႉၵေႃႈ ငဝ်ႈငုၼ်းၶွင်သိုၵ်းပဢူဝ်း PNO ဢၼ်ယွၼ်းၸႄႈမိူင်းတႆးပွတ်းၸၢၼ်း ပဵၼ်ၶွင်ၶဝ်ၼႆႉ ယွၼ်းၸႄႈမိူင်းတႆး ယွၼ်းဝဵင်းတူၼ်ႈတီး ပဵၼ်မိူင်းလူင်ၶဝ်ၼႆႉ တိူင်းငဝ်ႈငုၼ်းသိုၵ်းလူင်ၶဝ် မီးၵႃႈလႂ်ၼႆ မႂ်းလၢတ်ႈမႃးပၼ်ၵဝ်တူၺ်းလူး။ တႃႇမႂ်းလႃႇၵဝ် မႂ်းဝႃႈၵဝ်ၼႆႉ မႂ်းဢဝ်တၢင်းႁူႉမႂ်း မႃးၼႄၵဝ်တူၺ်းလူး ၵဝ်ၶႅၼ်းတူၺ်း တၢင်းႁူႉဢၼ်မႂ်းဢိတ်းဢွၼ်ႇဢွတ်းၼိုင်ႈဝႆႉဝႃႈ ၼႃႇ။ ၵွမ်ႈမႂ်းလႂ် ၵွမ်ႈမႂ်းလႂ် တႆးႁဝ်းၽိတ်းၵၼ် တိၵ်ႈမႂ်းသမ်ႉ ဝႃႈတႆးၽွမ်ႉၵၼ်ဝႃႈ မၼ်းၵဵဝ်ႇတင်းတီႈ ယွၼ်ႉပိူဝ်ႈၵဝ် ယွၼ်ႉပိူဝ်ႈၵဝ်။ ဢၼ်ၵဝ်လၢတ်ႈၼႆႉ ၵဝ်လၢတ်ႈႁႂ်ႈတႆးႁဝ်းပွင်ႇၸႂ်ၵၼ်ၼႃႇ။ ၵဝ်လၢတ်ႈႁႂ်ႈၽွမ်ႉၵၼ်ယဝ်ႉ မၼ်းၽွမ်ႉၵၼ်ၼႆ ၵဝ်ၸမ်ပဵၼ်တေလၢတ်ႈပၼ်လွင်ႈပိူင်ပဵၼ်တႄႉမၼ်း ၼႃႇ။ ၸမ်ပဵၼ်တေလၢတ်ႈပၼ်လွင်ႈပိူင်ပဵၼ်တႄႉမၼ်း။ လၢတ်ႈမႃးတူၺ်းလူး။ ဢၼ်ၸိုဝ်ႈၽဵတ်ႉႁွင်ႉဝႃႈ ႁၵ်ႉသူပဵၼ်ၵေႃႉလိုၼ်းသုတ်းၼၼ်ႉ တိူင်းသိုၵ်းမၢၼ်ႈပႃးထူဝ်းၼၼ်ႉ မီးတင်းလႂ်။ ၼႆႉ ၸုမ်းၶူဝ်းလၢႆးယူႇၵၼ်လႄႈ ႁဵတ်းသင်လႄႈ ယိုဝ်းမႃး ႁၢင်ႈၵၢင်ႇမၢၵ်ႇသႂ်ႇ တပ်ႉသိုၵ်းၸိုင်ႈတႆး SSA တိၵ်းတိၵ်း။ ယဝ်ႉၵေႃႈ ၵျွၵ်ႉတလူင်း ငဝ်ႈငုၼ်းသိုၵ်းပဢူဝ်း PNO ဢၼ်ယွၼ်းတူၼ်ႈတီးလူင်းၵႂႃႇတၢင်းၸၢၼ်း ႁႂ်ႈပဵၼ်မိူင်းပဢူဝ်းၼႆႉ ငဝ်ႈငုၼ်းၶဝ်မီးၵႃႈလႂ်။ မႃးတွပ်ႇမႃးၵဝ်တူၺ်း ပေႃးမႃးတွပ်ႇပၼ်ၵဝ်လႆႈၼႆၵေႃႈ မႃးပဵၼ်မႃးတူၺ်းလၢႆးသူတ်းၵဝ်ထႅင်ႈ မႃးၵႂႃႇၵႂႃႇၵႆပႆလိူဝ်လိူဝ် ၼႃႇ။ ၵဝ်ၶႂ်ႈတေႃႇၵူၼ်းမီးတၢင်းႁူႉၵူၺ်း။ မႃလႆႈလၵ်ႉၶူပ်းၼႆလႃႇ။ ၸႂ်ႈယဝ်ႉၶႃႈ မႃလႆႈလၵ်ႉၶူပ်းၶဝ် ၸိုဝ်ႈႁူဝ်ၼႃႈၶဝ်ၵေႃႈ ယွတ်ႈသိုၵ်း တင်းႁမ်းၼႆႉ ဢေႃႈၶႃႈ ၵူၼ်းၵိၼ်ၸၢင်ႈၶႄႇ ၸႃႉၽႅၼ်ႉၵူၺ်းမႂ်းၼႆႉ ၵဝ်ထၢမ်မႂ်း ႁႂ်ႈမႂ်းတွပ်ႇမႃးပဵၼ်ၶေႃႈၵွၼ်ႇ။ ဢၼ်မႂ်းမႃးလႃႇၵဝ်ၼႆႉ မႂ်းဢဝ်တၢင်းႁူႉမႂ်း မႃးတွပ်ႇပၼ်ၵဝ်တူၺ်းလူး။ တိူင်းသိုၵ်းမၢၼ်ႈပႃးထူဝ်းၼႆႉ မီးတင်းလႂ် မီးတင်းလႂ်။ တွပ်ႇမႃးၵဝ်တူၺ်းၵွၼ်ႇလူး။ တိူင်းသိုၵ်းမၢၼ်ႈၼႃႇ ၼႆဝႃႈ တိူင်းပႃးထူဝ်းသိုၵ်းမၢၼ်ႈၼႆႉ မီးတင်းလႂ် မႃးတွပ်ႇမႃးၵဝ်တူၺ်းၵွၼ်ႇ။ ပေႃးမႂ်းဢမ်ႇတွပ်ႇမႃးပၼ်ၵဝ်လႆႈ မႂ်းပဵၼ်မႃးတူၺ်းလၢႆးသူတ်းၵဝ်ထႅင်ႈသေပွၵ်ႈ။ ၵဝ်ဢမ်ႇၶႂ်ႈလႆႈၵူၼ်းဢမ်ႇမီးတၢင်းႁူႉၸိူင်ႉမႂ်းၼႆႉ။ ႁၵ်ႉသူပဵၼ်ၵေႃႉလိုၼ်းသုတ်းၼႆႉ မႂ်းတွပ်ႇမႃးပၼ်ၵဝ်တူၺ်းၵွၼ်ႇ။ ပေႃးဝႃႈမႂ်းတွပ်ႇမွၵ်ႈၼႆႉဢမ်ႇလႆႈ မႂ်းသမ်ႉၶႂ်ႈမႃးလၢတ်ႈၵၢၼ်ၵၢၼ်မိူင်းၼႆၸိုင် ၼႃႈၽၢၵ်ႇမႂ်းၼၼ်ႉ တင်းသူၼ်တိၼ်ၵဝ်ၼႆႉၵေႃႈ လႅပ်ႈၵၼ်။ ဢဝ်မႃးလႄႈ ဢဝ်မႃးဝႃႈၵဝ် ဝႃႈၵဝ်သႄႉၼႄၵူၺ်း ၵဝ်သႄႉၼႄၵူၺ်းၼႆ ၵဝ်တႄႉၵဝ်လွင်ႈတၢင်းတႄႉမၼ်းမႅၼ်ႈၼႆ လွင်ႈပိူင်ပဵၼ်ၼႂ်းပိုၼ်ႉတီႈ လၢတ်ႈၼႄတၢင်ႇၼႄပၼ် ၵူၼ်းၸိူဝ်းပိူၼ်ႈမီးတၢင်းႁူႉလႄႈ ပိူၼ်ႈပွင်ႇၸႂ်ငၢႆႈဢႃႈ။ တႄႉၵူၼ်းၸိူင်ႉမႂ်းၼႆႉ မႂ်းဢသမ်ႇၵျႃႉသမ်ႇၶႅၼ်ႇဝႃႈ မႂ်းႁူႉၼႃႇ မႂ်းၵႄႈ မႂ်းမႃးဝႃႈၵဝ်သႄႉၼႄတႆးမၼ်း မႂ်းလၢတ်ႈမႃးၵွၼ်ႇလူး။ ဢၼ်ၵဝ်လၢတ်ႈၵႂႃႇၼၼ်ႉ တိူင်းပႃးထူဝ်းလႄႈတင်း ငဝ်ႈငုၼ်းၶွင်သိုၵ်းပဢူဝ်း PNO ၼၼ်ႉ မီးၵႃႈလႂ် မႂ်းလၢတ်ႈမႃးပၼ်ၵဝ်တူၺ်းလူး မီးၵႃႈလႂ်။ မႂ်းၼႄမႃးပၼ်ၵဝ်တူၺ်းလူး။ ပေႃးဝႃႈတၢင်းႁူႉမႂ်းမွၵ်ႈၼႆႉ ဢမ်ႇမီးၼႆ မႂ်းမႃးတူၺ်းလၢႆးသူတ်းၵဝ်သေ ပဵၼ်မႃးလၢတ်ႈတေႃႇၵဝ်။ ၵဝ်ဢမ်ႇဝႆႉၵႃႈၶၼ်မႂ်း မႂ်းတႅမ်ႈလႄႈမႃး ပေႃးမႂ်းဢမ်ႇႁူႉမွၵ်ႈၼႆႉ မႂ်းပဵၼ်တႆးၵေႃႉၼိုင်ႈၼၼ်ႉ ၼႃႇ။ လၢတ်ႈမႃးတူၺ်းလူး။ ၼႆႉၼႃႇ ပီႈၼွင်ႉတႆးတူၺ်းၼႆႉၶႃႈၼႃႇ။ ပေႃးထၢမ်တၢင်းႁူႉၼႆ ၶဝ်တေမီးတၢင်းႁူႉသင် ၼႆႉ ၶႂ်ႈမႃးလႃႇဝႃႈ ဢၢႆႈတႆးမၼ်းမီးတၢင်းႁူႉသင်ဢႃႈ။ ၵဝ်ဢမ်ႇမီးတၢင်းႁူႉသင်ၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈထၢမ်သူၵႂႃႇ သူတွပ်ႇလႆႈႁႃႉ ၼႆႉပဵၼ်ၼႂ်းမိူင်းတႆးၵူၺ်းၼႃႇ။ ၸွင်ႇတွပ်ႇမႃးလႆႈ ဝႃႈတိူင်းသိုၵ်းမၢၼ်ႈပႃးထူဝ်းမီးတၢင်းလႂ် ငဝ်ႈငုၼ်းၶွင် PNO ၼႆႉမီးတၢင်းလႂ် ၸွင်ႇႁူႉၸၵ်း။ ယဝ်ႉ ၶူဝ်းလၢႆးမီးၽႂ်လႂ် တိူင်းသိုၵ်းမၢၼ်ႈ တပ်ႉသိုၵ်းၸိုင်ႈတႆး SSA သမ်ႉမီးတၢင်းလႂ်ၼႆ တွပ်ႇမႃးပၼ်ၵဝ်ၶႃႈတူၺ်းလူး။ ၸွင်ႇတွပ်ႇလႆႈ။ ၸွင်ႇတွပ်ႇလႆႈ တွပ်ႇမႃးၶႃႈလႄႈ။ မီးၼိူဝ်ႁူဝ်မႂ်းၼႄႇ။ ၼႆႉၼႃႇ ၵွပ်ႈၼၼ် ၸိူင်ႉသူၼႆႉၵေႃႈ လႆႈဝႆႉၵႃႈၶၼ်လွင်ႈသင်။ တေႃႈၼင်ႇတွပ်ႇမႃးၼေႃႈ ၽႅၼ်ႇလိၼ်မႄႈမိူင်းတႆး မႂ်းသမ်ႉဝႃႈပဵၼ်ၵူၼ်းႁၵ်ႉၶိူဝ်းတႆးၵေႃႉၼိုင်ႈ။ ၽႅၼ်ႇလိၼ်မႄႈမိူင်းတႆးၼႆႉ ဝဵင်းၼႆႉမီးၵႃႈလႂ် ဝဵင်းၼႆႉမီးၵႃႈလႂ် မႂ်းတေပႆႇႁူႉတီႈပွင်ႇမၼ်းၵွၼ်ႇ။ ၸုမ်းသိုၵ်းမၢၼ်ႈၶဝ် တီႈငဝ်ႈငုၼ်းၶဝ် ဢၼ်ၵႅၼ်ႇၶႅင်လိူဝ်ပိူၼ်ႈ မီးၵႃႈလႂ်ၼႂ်းမိူင်းတႆး မႂ်းတေပႆႇႁူႉတီႈမၼ်းၵွၼ်ႇ။ မႂ်းသမ်ႉၶႂ်ႈမႃးထဵင် ၶႂ်ႈမႃးဝႃႈၵဝ်ဢေႈ။ တၢင်းႁူႉမွၵ်ႈမႂ်းၼၼ်ႉ မၼ်းပေႃးႁဵတ်းသင်ၵဝ်ဝႃႈၼၼ်။ ၵွပ်ႈၼၼ် ၵဝ်ဢမ်ႇဝႆႉၵႃႈၶၼ်ၵူၼ်းၸိူင်ႉသူၸိူဝ်းၼႆႉ။ ပဵၼ်ႁိုဝ်ဝႆႉ ၸွင်ႇတွပ်ႇလႆႈၵမ်းၼႆႉၼႃႇ ပီႈၼွင်ႉတႆး ဢွၼ်ၵၼ်တူၺ်းၼႆႉၼႃႇ တူၺ်းၼႆႉ။ ဢၼ်ဢွၼ်မႃးလႃႇ မႃးသႄႉတပ်ႉသိုၵ်းတႆး SSA ၵူႈဝၼ်းၵူႈဝၼ်းၼႆႉ ပဵၼ်ၵူၼ်းတီႈႁူၼူၵ်ႇတႃတၢၼ် ပဵၼ်ၵူၼ်းမီးတၢင်းႁူႉတၢင်းႁၼ်သင်ၵူၺ်း။ မိူင်းတႆးမီးလၢႆဝဵင်း ဢမ်ႇႁူႉၸၵ်းၵူၺ်းၶႃႈၼၼ်ႉ။ မိူင်းပၢႆးၽၢႆၶုၼ် မီးတင်းလၢႆ ပႆႇႁူႉၸၵ်းၶႃႈၵူၺ်းၼၼ်ႉ။ ဢဝ်ၶႃႈတူၺ်း လၢတ်ႈလႆႈဝႃႈ ႁၵ်ႉမိူင်းတႆး ႁၵ်ႉၶိူဝ်းတႆးၼၼ်ႉ။ မိူင်းပၢႆးၽၢႆၶုၼ် မီးတင်းလၢႆ ၸွင်ႇႁူႉၸၵ်း။ ဝဵင်းသီႇၵိပ်ႇ မီးတင်းလၢႆ ၸွင်ႇႁူႉၸၵ်း။ ဝဵင်းပၢင်လွင်း မီးတင်းလၢႆ ၸွင်ႇႁူႉၸၵ်း။ ဢမ်ႇႁူႉၸၵ်းယဝ်ႉ။ ယွင်ႁူၺ်ႈ သူၺ်ႇၺွင်ႇ မီးတင်းလၢႆ ၸွင်ႇႁူႉၸၵ်း။ ဢမ်ႇႁူႉၸၵ်းယဝ်ႉ ၵေႃႈတူၺ်းလႄႈ ဢမ်ႇႁူႉၸၵ်းယဝ်ႉ။ ၼႆႉၶႃႈ ၵူၼ်းပၼ်ႁႅင်းၶူဝ်းလၢႆးၼႆႉ မၼ်းပဵၼ်ၵူၼ်းငိူဝ်ႈၸိူင်ႉၼႆလၢႆလၢႆၶႃႈ။ ဢမ်ႇႁူႉထိုင်တဝ်ႈထိုင်ၼိူဝ်သင်။ ဢမ်ႇႁူႉတိုင်ႇတႂ်ႈတိုင်ႇၼိူဝ်သင် ဢမ်ႇႁူႉသီႇႁူႉႁႃႈသင် ဢမ်ႇႁူႉတၢင်းတူၵ်းတၢင်းဢွၵ်ႇသင် ဢၼ်တီႈမၢၼ်ႈၶဝ် တႅမ်ႈဝႆႉၼႂ်းပပ်ႉသွၼ်လိၵ်ႈ ဢၼ်ၼိုင်ႈသွင်တၼ်းၼႃႇ ပထမတၼ်းၼႃႇ တွမ်မျွၵ်ႉပႄမႃး မႃးတီႈပႃႇၺႃႇ ဢၼ်မၼ်းမိူၼ်ၼၼ်ႉလႄႈ ၵူၼ်းပႃႇယၢင်းၶူဝ်းလၢႆးၼႆႉ မိူၼ်ၼၼ်လႄႈ လၢတ်ႈပႃးလွင်ႈသႄႇၸႅပ်းၽႅၼ်ႉ ၼႂ်းမိူင်းၵိုင်ၼႆႉ ပေႃးဝႃႈ လွင်ႈသႄႇၸႅပ်းၽႅၼ်ႉၼႆႉတႄႉ တီႈၼမ်ႉၸၢင်ၵေႃႈၼမ်ဢႃႈ သြႃႇဝႃႈ၊ ၼမ်ႉၸၢင်ၵေႃႈၼမ်ဢႃႈ မိူင်းပၼ်ႇၵေႃႈၼမ်ဢႃႈ၊ တၢင်းၵဵင်းလူမ်း တၢင်းၵဵင်းတွင်းပုၼ်ႉၵေႃႈမီးဢႃႈ သႄႇၸႅပ်းၽႅၼ်ႉတႄႉ သြႃႇၶႂ်ႈႁူႉ။ မၼ်းငၢႆႈငၢႆႈ လွင်ႈသႄႇၸႅပ်းၽႅၼ်ႉၼႆႉ ၼႃႇ။ ဝၼ်းမိူဝ်ႈၼႆႉ လွင်ႈသႄႇၸႅပ်းၽႅၼ်ႉၼႆႉၼႃႇ ထိုင်တၢင်းၸဝ်ႈၼႃႈတီႈ တပ်ႉသိုၵ်းၸိုင်ႈတႆးၵေႃႈ ၺွပ်းႁေ သူင်ႇပၼ်ၶႄႇၵေႃႈ လၢႆပွၵ်ႈလၢႆၵမ်းၼႆယဝ်ႉ။ မၼ်းၼမ်ၼႃႇ။ ယွၼ်ႉၼႂ်းမိူင်းၸိုင်ႈတႆးၼႆႉ ၸုမ်းမီးၵွင်ႈၵၢင်ႇၵေႃႈ မၼ်းၼမ်ၼႃႇ။ ၸုမ်းၼိုင်ႈၺွပ်း ၸုမ်းၼိုင်ႈသမ်ႉသူင်ႇ ၸုမ်းၼိုင်ႈသူင်ႇ ၸုမ်းၼိုင်ႈၺွပ်းၼႆႉ မၼ်းငၢႆႈငၢႆႈၶႃႈ ၼႃႇ။ ႁဝ်းတေဢဝ်လွင်ႈသႄႇၸႅပ်းၽႅၼ်ႉသေ မႃးမၢင်ႇၵၼ်ၼႆၸိုင် မိူၼ်တင်းႁဝ်းၶႃႈ ထိုဝ်ၶေႃးၵၼ်ပၼ်ပိူၼ်ႈၵူၺ်း။ မၼ်းပႃးၵၼ်ၶႂ်ႈၵူႈၸုမ်းဢႃႈ ဢမ်ႇပေႃးပိူင်ႈၵၼ်တင်းယၢမ်းမႃးၵမ်ၶႃႈ ၼေႃႈ။ ပႃးၵၼ်ၵူႈၸုမ်းဢႃႈ။ ၼႆၶႃႈၼႃႇ ႁၵ်ႉသူပဵၼ်ၵူၼ်းလူႉသုတ်း တင်ႈတႄႇၼႆႉၵႂႃႇ ပႆႇမႃးတူၺ်းထႅင်ႈလၢႆးသူတ်းၵဝ်။ ပေႃးဝႃႈမႂ်းတေမႃးတူၺ်းလၢႆးသူတ်းၵဝ်ၼၼ်ႉ မႂ်းတေလႆႈဝႆႈၶုၵ်းၶဝ်ႇသၢမ်ၵမ်းႁေ ၸင်ႇၵွႆႈမႃးတူၺ်းလၢႆးသူတ်းၵဝ်ၼႆႉ။ ၵူဝ်မႂ်းဢမ်ႇမီးတၢင်းႁူႉသင်။ ၵေႃႈလႄႇတူၺ်းၼမ်ႉဢုၼ်ႇ ဢိူင်ႇၵဵင်းလိူၼ် တၢင်းဢွၵ်ႇဝဵင်းမိူင်းသူႈ လူႉႁၢမ်းၵၼ်။ ဢဝ် ၵူဝ်ၼႃႇၶႃႈ ၶႃႈၵူဝ်ၼႃႇ ၶႃႈၼႆႉၵူဝ် ၵူဝ် ၶႃႈၵူဝ်ၼႃႇ။ ၶႃႈပဵၼ်ၵူၼ်းၼႆႉ ဢမ်ႇႁတ်းၵႂႃႇတၢင်းလႂ်ၶႃႈလူင်။ ၵိူတ်ႇၵႃႈလႂ်ၵေႃႈ ယူႇၵႃႈၼၼ်ႈၵူၺ်းလူင်။ ၵိူတ်ႇတီႈသီႇသႅင်ႇၵေႃႈ ယူႇတီႈသီႇသႅင်ႇၵူၺ်းၶႃႈလူင်။ ဢမ်ႇႁတ်းၵႂႃႇတၢင်းလႂ်။ မိူင်းထႆးၵေႃႈ ဢမ်ႇၽႅဝ်သေတီႈၶႃႈ၊ မိူင်းထႆးၵေႃႈ ဢမ်ႇၽႅဝ်။ မိူင်းတႆးၵေႃႈ တၢင်းဢွၵ်ႇၶူင်းၵေႃႈ ဢမ်ႇၽႅဝ်၊ ပွတ်းႁွင်ႇၵေႃႈ ဢမ်ႇၽႅဝ်ၶႃႈ။ ၶႃႈၼႆႉ ဢမ်ႇႁတ်းၵႂႃႇတၢင်းလႂ်ၶႃႈ၊ ၶႃႈၵူဝ်ၼႃႇ။ ၸိူဝ်းဝႃႈ ႁႂ်ႈတႆးၽွမ်ႉၵၼ်ၼၼ်ႉ ၵဝ်ယွၼ်းထၢမ်ဢိတ်းၼိုင်ႈ၊ သူၶႂ်ႈလႆႈလွင်ႈၽွမ်ႉႁူမ်ႈ ႁဵတ်းသင် ၶူဝ်းလၢႆးသူၼၼ်ႉ သမ်ႉလၵ်ႉႁၢင်ႈမၢၵ်ႇ ၸႂ်ႈယဝ်ႉၶႃႈ။ ႁၢင်ႈၵၢင်မၢၵ်ႇသႂ်ႇ ပိူၼ်ႈၸွမ်းသဵၼ်ႈတႃႈသၢႆတၢင်း ႁဵတ်းသင်ၶႃႈလႃႇ။ လွင်ႈၸိူင်ႉၼႆႁႃႉ ၵၢၼ်ၽွမ်ႉႁူမ်ႈၶူဝ်းလၢႆး တွပ်ႇမႃးလႄႈ ၸုမ်းၶူဝ်းလၢႆးသူ ထုၵ်ႇမႅၼ်ႈၶႃႈ။ ၼႆၶႃႈၼႃႇ ပေႃးဝႃႈဢမ်ႇႁူႉသင်ယဝ်ႉၼႆ ၸၼ်ႉထႅမ် ၸၼ်ႉထၢၼ်ႈဢၼ်တီႈၶဝ်တေၼႄမႃးၼႆႉ ပီႈၼွင်ႉႁဝ်းၵေႃႈတူၺ်းလီၼႃႇ။ ၵူၼ်းမီးပိင်ႇၺႃႇလႄႈ ၵူၼ်းဢမ်ႇမီးပိင်ႇၺႃႇ၊ ၵူၼ်းမီးတၢင်းႁူႉလႄႈ ၵူၼ်းဢမ်ႇမီးတၢင်းႁူႉၼၼ်ႉၼႆႉ မၼ်းပိူင်ႈၵၼ်။ ၵူၼ်းမီးတၢင်းႁူႉၼႆႉ ပေႃးႁဝ်းလၢတ်ႈၵႂႃႇၼႆ ၶဝ်တေဢဝ်တၢင်းႁူႉတီႈၶဝ်ယၢမ်ႈထူပ်းမႃး ယၢမ်ႈႁၼ်မႃးၼႆႉ တေမႃးတႅၵ်ႈၼိူင်းၼႄပၼ်တၢင်းတီႈႁဝ်းလၢတ်ႈ။ ႁဝ်းတေလႆႈမႃးႁိမ်တၢင်းႁူႉၵၼ်ၼႃႇ။ ၵေႃႈၼႆ ဢၼ်ႁဝ်း ပေႃးၶႂ်ႈႁိမ်ၵၼ်ထဵင်ၵၼ်ၵႂႃႇၼႆ တေဢွၵ်ႇမႃးလွင်ႈမၼ်းမႅၼ်ႈမၼ်းၼႃႇၶႃႈၼႆႉ။ ၼႆႉ ပေႃးၵႂႃႇၺႃးၵူၼ်းတီႈမီးတၢင်းႁူႉသင်ၼႆ ပေႃးဢဝ်တၢင်းႁူႉၵႂႃႇဝၢင်းၶဝ်ၼႆ ၶဝ်ဢမ်ႇဝူၼ်ႉသင်လႆႈ ၶဝ်ဢမ်ႇမႃးသင်လႆႈၼႆ ၶဝ်တေၵႂႃႇလႆႈလွင်ႈၶူဝ်းၼႂ်း ၶူဝ်းၶွင်ၶွင်ၶဝ်ၼႂ်း ၵူၼ်ႇၼႂ်းသိၼ်ႈၶဝ်ၵူၺ်းဢႃႈ။ ၵွပ်ႈပိူဝ်ႈသင်ၼႆ တင်းၸႂ်တင်းၶေႃးၶဝ်ၼၼ်ႉ ၶဝ်မီးၼၼ်ႉၼႆႉ ဢၼ်တီႈဝႃႈမၼ်းမီးၵႃႈၶၼ်သေပိူၼ်ႈ ၼႂ်းၸၢတ်ႈပၢၼ်ၶဝ်ၼၼ်ႉ မၼ်းမီးၵႃႈၶၼ်သေပိူၼ်ႈ ၼႂ်းၵူၼ်ႇၶဝ်ၵူၺ်းဢႃႈ။ ၵွပ်ႈဝႃႈၶဝ်ဢမ်ႇမီးသင်ဢႃႈ ၶဝ်ဢမ်ႇမီးသင်တေလၢတ်ႈၼႄပိူၼ်ႈလႆႈဢႃႈ။ ၼႂ်းႁွင်ႈၵူၼ်းၸၼ်ႉတႅမ်ႇၼႆႉ ၵူၼ်းတိူၵ်ႈလႄႈၼႆႉ တၢင်းႁူႉၼႆႉ ဢမ်ႇပူၼ်ႉႁူင်ႇၵူၼ်ႇဢႃႈ ဝႃႈမဵဝ်းၼႆႉဝႃႈ။ တူၺ်းၼႆႉၶႃႈလႄႈ ဢၼ်တီႈဝႃႈ ႁၵ်ႉသူပဵၼ်ၵေႃႉလိုၼ်းသုတ်းၼႆႉ ၵမ်းလိုၼ်းသုတ်းမႃး မၼ်းၵႂႃႇၵႂႃႇၶိုၼ်းတၢင်းဝူၼ်ႉမၼ်း တၢင်းဝူၼ်ႉမၼ်းၵႂႃႇၶိုၼ်းၼႂ်းႁူင်ႇၵူၼ်ႇၼႆႉၶႃႈလႄႈ တူၺ်းၼႆႉၶႃႈလႄႈ။ ဢမ်ႇႁူႉသင် ၵဝ်ႁူႉတႄႉ မႂ်းၶႂ်ႈၵိၼ် ၵွႆးၵဝ်ၵူၺ်းၼႆႉ ၼႆၶႃႈၼႃႇ။ ဢၼ်ၼႆႉ ၵူၼ်းၸိူဝ်းၼႆႉ ပွင်ႇဝႃႈ ၵူၼ်းတၢင်းႁူႉၼႆႉ မၼ်းၵႂႃႇတၢင်းလႂ်လႆႈ မၼ်းပူၼ်ႉႁူင်ႇၵူၼ်ႇ မၼ်းမီးၼႂ်းႁူင်ႇၵူၼ်ႇၵူၺ်း။ ပေႃးပိူၼ်ႈလၢတ်ႈၵၼ် ၵၢၼ်မိူင်းသမ်ႉ ၶႂ်ႈၵႂႃႇလႃႇၸွမ်းပိူၼ်ႈၼႆ ပေႃးပိူၼ်ႈထၢမ်မႃး မိူင်းတႆးၼႆႉ မၼ်းၵႂၢင်ႈလႂ် တၢင်းၵႂၢင်ႈမီးၵႃႈႁိုဝ် ယဝ်ႉဝဵင်းမီးလၢႆဝဵင်း ဝဵင်းၼႆႉမီးပွတ်းလႂ် ဝဵင်းၼႆႉမီးပွတ်းလႂ်ၼႆ ၶဝ်တေဢမ်ႇတွပ်ႇပိူၼ်ႈလႆႈ။ ၵွပ်ႈပိူဝ်ႈၶဝ်ဢမ်ႇမီးတၢင်းႁူႉသင် ဢမ်ႇလဵပ်ႈသင်သေမဵဝ်း ဢမ်ႇလဵပ်ႈႁဵၼ်းသင်သေမဵဝ်း။ လီဢမ်ႇလီယဝ်ႉ တေဝႃႈ ထၢမ်ဝႃႈ မိူင်းတႆးမီးလၢႆဝဵင်းဢႃႈ ၼႂ်းဢိူင်ႇၶဝ်ၼႆႉ မီးလၢႆဝၢၼ်ႈၵေႃႈ တႃႇပႆႇႁူႉၵၼ်ယူႇ၊ ၼႂ်းဝၢၼ်ႈၶဝ်မီးလၢႆလင် တႃႇပႆႇႁူႉၵၼ်ၶဝ်ယူႇ ၵူၼ်းမဵဝ်းၼႆႉ။ ၼႆႉမၼ်းပဵၼ်ၵူၼ်းၸိူဝ်းၼႆႉၼမ်ဢႃႈ တႆးႁဝ်းၼႆႉ ၸင်ႇဝႃႈႁဝ်းတူၵ်းတႅမ်ႇ ၸၼ်ႉထၢၼ်ႈၼႆႉ မၼ်းတူၵ်းလူင်းၵႂႃႇလႆႈတီႈ ၵူၼ်းၸိူဝ်းၼႆႉမၼ်းၼမ် မီးတၢင်းႁူႉသင် ၼႆႉ မဵဝ်းၼႆႉ ပိူၼ်ႈၸဝ်ႈၵႂႃႇယိုဝ်း ယိုဝ်း ႁူႉၵႂႃႇယိုဝ်းၼၼ်ႉ ဢမ်ႇႁူႉတေယိုဝ်းၸိူင်ႉႁိုဝ်။ ၵူၼ်းမဵဝ်းၼႆႉ မၼ်းၼမ်ၼႃႇ ၼႂ်းတႆးၼၼ်ႉ ၸင်ႇဝႃႈပဵၼ်ၶီႈၶႃႈပိူၼ်ႈၼမ်။ ဢေႃႈ ၵွပ်ႈပိူဝ်ႈၸိူင်ႉၼႆ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ ဝၼ်းမိူဝ်ႈၼႆႉၵေႃႈ ၶဝ်ၵေႃႈမႃးလၢႆႉသူတ်း တိုၵ်းသူၼ်းပၼ်ပီႈၼွင်ႉၵူၼ်းမိူင်းတႆးၵေႃႈ မီးၼင်ႇၼႆၼႃႇ။ တင်ႈတႄႇၼႆႉၵႂႃႇ ပီႈၼွင်ႉၵူၼ်းမိူင်းတႆးၶႃႈ ႁႂ်ႈမီးသတိ ယူႇသတိၵိၼ် ငဝ်းလၢႆးဝၢၼ်ႈမိူင်းတႄႉၵေႃႈ မၼ်းတေဢမ်ႇၶႅမ်ႉၼေႃႈ ၼႂ်းၵႄႈၵၢင် ၶူဝ်းလၢႆးလႄႈတင်း တပ်ႉသိုၵ်းတႆး SSA တႄႉ ၶဝ်တူၺ်းတႄႉၵေႃႈ တေဢမ်ႇႁၢင်ႈလီ တေဢမ်ႇႁၢင်ႈလီယဝ်ႉၶႃႈၼေႃႈ။ ၵွပ်ႈဝႃႈ ၸုမ်းၶူဝ်းလၢႆးၶဝ် မႃးႁၢင်ႈၵၢင်ႈမၢၵ်ႇ မႃးသွတ်ႇမၢၵ်ႇ ယဝ်ႉ မိူဝ်ႈဝၼ်းသိုၼ်းၵေႃႈ ဢဝ်ႁႅင်းသိုၵ်းပဵၼ် 30-50 ၶိုၼ်ႈၵႂႃႇလေႃႇ တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈ တင်းဝၢၼ်ႈၼႆႉၶႃႈၼေႃႈ ပဵၼ်သၢမ်သီႇတီႈ တင်းၵျွၵ်ႉၵႂၢင်ႇတေႃႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ တင်းသွင်ပႃႈသွင်ၽၢႆႇၼႆႉၵေႃႈ လွင်ႈလူႉသုမ်းၼႆႉၵေႃႈ ပႆႇလႆႈႁပ်ႉႁူႉၸွမ်းသင်။ ဢၼ်လွင်ႈလူႉသုမ်းၼႆႉ မီးႁႃႉ ဢမ်ႇမီးႁႃႉ တႄႉ ၶဝ်ဢမ်ႇယိုၼ်းယၼ်လႆႈ ၵွပ်ႈပိူဝ်ႈ မၢၵ်ႇၵွင်ႈတေႃႇမၢၵ်ႇၵွင်ႈ ယိုဝ်းၵၼ်ၼႃႇၼေႃႈ။ ၼႆႉတႄႉၵေႃႈ ႁူႉသင်ၶႃႈ လွင်ႈလူႉသုမ်းတႄႉ။ ယဝ်ႉၵေႃႈ လွင်ႈႁၢင်ႈမၢၵ်ႇၵၢင်ႇမၢၵ်ႇတႆး တၢင်းၽၢႆႇတၢင်းတပ်ႉသိုၵ်းၸိုင်ႈတႆး SSA ၶႃႈၵေႃႈ တိုၵ်ႉပၵ်းၵုမ်ထိင်းငဝ်းလၢႆးဝႆႉယူႇၶႃႈၼႃႇ။ တႃႇတေပိုတ်ႇပၢင်တိုၵ်းၸူးၶူဝ်းလၢႆးတႄႉၵေႃႈ ဢမ်ႇပႆႇမီးၼေႃႈ၊ တိုၼ်းဢမ်ႇပႆႇမီးၶႃႈၼေႃႈ။ တင်ႈတႄႇ တၢင်းတပ်ႉသိုၵ်းၸိုင်ႈတႆး SSA ၶႃႈ ႁွတ်ႈၽႅဝ်လူင်းၵႂႃႇတၢင်း ၵျွၵ်ႉၵူႇ ဢၢင်ႇတေႃး တၢင်းၵုၼ်ပွၼ် သၼ်ၼဵၼ်း မိူင်းပွၼ် လွႆလႅမ် ပၢင်လူင် ၼမ်ႉမူဝ် လၢႆးၵၢမ် ၸိူဝ်းၼႆႉ တင်ႈတႄႇႁွတ်ႈၽႅဝ်လူင်းၵႂႃႇၸိူဝ်းၼႆႉၼႆႉ တၢင်းတပ်ႉသိုၵ်းၸိုင်ႈတႆး SSA ၶႃႈတႄႉၵေႃႈ ၵိုတ်းယင်ႉဝႆႉတီႈၼၼ်ႈၵူၺ်း၊ ဢမ်ႇလႆႈပူၼ်ႉပႅၼ်ၵႂႃႇၼႂ်းၼႃႈတီႈၶူဝ်းလၢႆးယဝ်ႉ။ ဢၼ်တီႈၺႃးပဵၼ်ပၼ်ႁႃၵၼ် ၼႂ်းၵႄႈၵၢင်တႆးတေႃႇတႆး ဝၼ်းမိူဝ်ႈၼႆႉၵေႃႈ ပဵၼ်ၽၢႆႇၶူဝ်းလၢႆး မႃးၵဝ်းမႃးယုင်ႈ ၼႂ်းၼႃႈတီႈ SSA ၶႃႈ လၢႆလၢႆၼေႃႈ။ မိူၼ်ၼင်ႇ ႁၢင်ႈၵၢင်ႇမၢၵ်ႇ တၢင်းမိူင်းၼွင်ဢႃႈ၊ တၢင်းမိူင်းၼၢင်းဝႃႈ၊ ႁၢင်ႈၵၢင်ႇမၢၵ်ႇ တၢင်းမိူင်းၼိမ်ဢႃႈ၊ တၢင်းဝၢင်ႇမိူင်းဝႃႈ၊ ၵႄႈၵၢင်ႁၢမ်းငၢႆးလႄႈ တၢင်းတူင်ႇလဝ်ႈဝႃႈ၊ ၵႄႈၵၢင်ပၢင်ၵေႇတုလႄႈ တၢင်း ၵႄႈၵၢင်တူင်ႇလဝ်ႈလႄႈ တၢင်းပၢင်ပွႆးဢႃႈ ၸိူဝ်းၼႆႉၼႆႉ ပဵၼ်ႁွႆးမိုဝ်းၽီမိုဝ်းၶူဝ်းလၢႆးလၢႆလၢႆယဝ်ႉၶႃႈၼႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ဝၼ်းမိူဝ်ႈၼႆႉ ၶူဝ်းလၢႆးလႆႈမႃးဢဝ်ဝၢၼ်ႈမိုဝ်းဝႆႉထႅင်ႈၼမ်ၼႃႇယဝ်ႉ။ သင်ဝႃႈ တၢင်းၸဝ်ႈၼႃႈတီႈ တပ်ႉသိုၵ်းတႆး SSA ၶႃႈ ၶိုၼ်းတွပ်ႇဝၢၼ်ႈမိုဝ်းၼႆၸိုင် တေတွပ်ႇၽႅဝ်တီႈလႂ်တႄႉၵေႃႈ ၶႃႈၵေႃႈဢမ်ႇႁူႉ။ လီဢမ်ႇလီၵေႃႈ တေပဵၼ်မိူၼ်ၼင်ႇ မိူဝ်ႈပီ 2021-22 ထႅင်ႈႁိုဝ် ဢမ်ႇႁူႉၼႃႈ။ သင်ဝႃႈ တပ်ႉသိုၵ်းၸိုင်ႈတႆး SSA ၶႃႈ ၶိုၼ်းတွပ်ႇဝၢၼ်ႈမိုဝ်းၼႆၸိုင် ၵူဝ်မၼ်းႁၢင်ႈၸႃႉလိူဝ်သေ မိူဝ်ႈပီ 2021-2022 ၵေႃႈယဝ်ႉၼႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးၶႃႈ ဢွၼ်ၵၼ်ၾၢင်ႉၵၼ်။ မိူဝ်ႈလဵဝ် ပီႈၼွင်ႉၵူၼ်းမိူင်းတႆး တင်းၼမ်ႉၸၢင် တင်းလၢၼ်ႉၶိူဝ်း တင်းမွၵ်ႇမႆႇၵေႃႈ မုင်ႈမွင်း တပ်ႉသိုၵ်းၸိုင်ႈတႆး SSA ၶႃႈ ႁႂ်ႈႁွတ်ႈႁႂ်ႈထိုင်ၶိုၼ်း တင်းၼၼ်ႉၼႃႇယဝ်ႉ ၼႆၶႃႈၼေႃႈ။ တူၺ်းငဝ်းလၢႆးမၼ်းတႄႉ ပီႈၼွင်ႉၶူဝ်းလၢႆးတႄႉ ပၢင်တိုၵ်းၵိူတ်ႇထႅင်ႈပွၵ်ႈၼႆႉတႄႉ တေဢမ်ႇၸၢင်ႈယူႇတင်းတူၵ်းၶူင်းယဝ်ႉၶႃႈၼႃႈ။ สวัสดีครับพี่ ลักลอบวางระเบิดใส่กัน ไม่ว่าเป็นใครทำ ขอประณาม คุณไม่ใช่ลูกผู้ชาย คุณคือหมาลอบกัด ถูกต้องครับ ถูกต้องครับ ในกลุ่มของเจ้ายอดศึกเขาอะ เขากลายเป็นกลุ่มวางระเบิดไปแล้วครับ ตอนเนี้ย วางระเบิดทุกวัน ทุกวี่ทุกวัน วางได้แม้แต่เส้นทาง ชาวบ้านไปไร่ไปนาก็ เขาก็ไปวางระเบิดไว้นะ อย่างเช่นเมื่อวานเนี่ย วัวประชาชนเนาะ ไปเหยียบ ไปโดนระเบิดของกลุ่มของเจ้าศึกคนนี้เนี่ยวางไว้ อันนี้ก็โดนไปวัวชาวบ้านตายไปหนึ่งตัว แล้วก็ระหว่างปางสักและตงเล้าอีกสองลูก อันนี้ระเบิดทำงานลูกหนึ่ง อีกลูกหนึ่งยังไม่ทำงาน อันนี้เป็นฝีมือของกลุ่มก่อการร้าย กลุ่มของเจ้ายอดศึกนั่นนะครับ นะ ถ้าเป็นประเทศไทยเขาจะเรียกว่ากลุ่มก่อการร้ายใช่ไหม ถ้าลอบวางระเบิดเนี่ย กลุ่มก่อการร้ายใช่ไหมครับ หรือว่าแนวร่วมก่อการร้ายเนาะ ပေႃးပဵၼ်မိူင်းထႆးတႄႉ ပိူၼ်ႈႁွင်ႉဝႃႈ ၸုမ်းၵေႃႇၵၢၼ်ႁၢႆႉၵူၺ်းၶႃႈ။ ပေႃးဝႃႈ ၵၢင်ႈမၢၵ်ႇႁၢင်ႈမၢၵ်ႇသႂ်ႇၵၼ်ၼႆၶႃႈၼႃႇ လၵ်ႉၸီႉမူၵ်းၸီႉၼႆႉ ပိူၼ်ႈတင်ႈပၼ်ၸိုဝ်ႈဝႃႈ ၸုမ်းၵေႃႇၵၢၼ်ႁၢႆႉၼႆၵူၺ်းၶႃႈၼႃႇ ပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈၼၼ် ၸုမ်းၸဝ်ႈသိုၵ်းၵၼ်ၼၼ်ႉၼႆႉ ဝႃႈတင်းသိုဝ်ႈမႃးၼႆႉ မၼ်းပဵၼ်ၸုမ်းၵေႃႇၵၢၼ်ႁၢႆႉၵႂႃႇယဝ်ႉ။ ဢမ်ႇမီးဝၼ်းၸဝ်ႈသိုၵ်းတေဢဝ်မိူင်းတႆးပၼ်ႁဝ်းၶႃႈၶႃႈလူး၊ ဢမ်ႇမီးဝၼ်းပဵၼ်ၵႂႃႇလႆႈၶႃႈၼႃႇ။ ဢူဝ်ႇၶေႇ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၶႃႈ။ ႁဝ်းၶႃႈ ပီႈၼွင်ႉၸဝ်ႈၶိုၼ်း တွင်ႈတၵ်ႉၵၼ် ၶိုၼ်းထူပ်းၺႃးၶႃႈၼႃႇ။ မႂ်ႇသုင်ၶႃႈ။